ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈၵဝ်ႈ ၼႆႉၵေႃႈ ႁဝ်းၵေႃႈလႆႈဢွၼ်ၵၼ်မႃးသိုပ်ႇယၢင်ႈတၢင်းၶဝ်ႈၼိပ်ႉပၢၼ်ႇ ၼႂ်းၶမ်ႈၶိုၼ်းဝၼ်းထူၼ်ႈၵဝ်ႈ ပီပုတ်ႉထသႃႇသၼႃႇ 2568 ဝႃႇ၊ ပီၵေႃးၸႃႇ 1386 ၼီႈ၊ ပီၶရိတ်ႉ ဝၼ်းထီႉ 9 လိူၼ် 10 ပီ 2024။ လိူၼ် 11 မႂ်ႇ 7 ၶမ်ႈ ၼႂ်းပၢင်ၵျၢင်ႉတိုဝ်းၵမ်တြႃး တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈ 12 ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ ၼႆႉၵေႃႈ ႁဝ်းၵေႃႈတေလႆႈမႃးထွမ်ႇထမ်ႇမတြႃး လၢႆးဝႆႉဝၢင်းၸႂ် လၢႆးၵျၢင်ႉတိုဝ်းၵမ် လွင်ႈတၢင်းဢၼတ်ႉတဝိပတ်ႉသၼႃႇ ၽႃႇဝၼႃႇၼၼ်ႉၼႆႉ ဢွၼ်တၢင်းၼႆႉၵေႃႈ ၶိုဝ်းႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ဝႆႉယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ တႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵင်ဢၼ်လႂ် တီႈဢၼ်မၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းႁဝ်းမေႃၽႃႇဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ ၶိုဝ်းႁဝ်းတူၺ်းတီႈလူမ်းထူၺ်ႈၸႂ် ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ၶိုဝ်းႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း။ ၶိုဝ်းႁဝ်းမီးၺၢၼ်ႇပိင်ႇၺႃႇ ႁူႉသၽႃႇဝပိူင်တႄႉ တီႈဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ ယၵ်ႉတူၺ်းၸိူင်ႉၼႆၵႂႃႇ တေႃႇထိုင် ၶိုဝ်းႁဝ်းပေႃးၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ၸုၼ်ႉၶၼ်ႇထႃႇလႆႈ ပဝ်ႉမၢႆသုင်သုတ်းၼၼ်ႉၼႆၵေႃႈ ႁဝ်းလူဝ်ႇမေႃၽႃႇဝၢင်းၵူႈၸိူဝ်ႉၵူႈလွင်ႈ ယႃႇပေဢဝ်ၶူဝ်းတေႃႉၶဝ်ႈမႃးသႂ်ႇ ဢၼ်မၼ်းမီးဝႆႉယူႇၼႆၵေႃႈ လူဝ်ႇဢဝ်ဢွၵ်ႇ ဢၼ်မၼ်းၼိပ်ႇၸၢၵ်ႈယႃႉၵဝ်းႁဝ်း ၾႆးမုၵ်ႉလူင်ဢၼ်ႁၢဝ်ႈႁႅင်း တီႈမၼ်းၽဝ်ယူႇတင်းဝၼ်းတင်းၶိုၼ်း ၽဝ်ယူႇတင်းလိူၼ် တင်းပီ တင်းၽဝၸၢတ်ႈပၢၼ်ၼၼ်ႉ ၾႆးၵိလေႇသႃႇလူင်ၼၼ်ႉ ၾႆးမဵဝ်းၼႆႉၼႆႉ ပေႃးႁဝ်းဢမ်ႇလပ်းမၼ်းၼႆႉ မၼ်းဢမ်ႇၵတ်းယဵၼ်လႆႈ။ ၸွင်ႇဝႃႈ ယေႃးၵႃႇမဵဝ်းၼႆႉၼၼ်ႉ ပေႃးဢမ်ႇယႃၼႆႉ မၼ်းဢမ်ႇမေႃႁၢႆဝႃႈ။ မၼ်းတေတူဝ်းတွၼ်းၼမ်ၶိုၼ်ႈတိၵ်းတိၵ်းဝႃႈ။ ဢၼ်ၼႆႉ ပေႃးဢမ်ႇယႃ ဢမ်ႇပဵၼ်လႆႈဝႃႈ။ ၵတ်ႉၵႃႈတေလႆႈယႃမၼ်းဝႃႈၼႃႇ။ ယေႃးၵႃႇမဵဝ်းၼၼ်ႉၼႃႇ ပေႃးဢမ်ႇယႃ ဢမ်ႇႁၢႆဝႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈ ၵျၢင်ႉတိုဝ်းၵမ်ၵႂႃႇ ႁင်းၽႂ်ႁင်းမၼ်း၊ ဝူၼ်ႉဝၢင်းပႆၵႂႃႇ ႁင်းၽႂ်ႁင်းမၼ်း။ ၽႂ်ႁဵတ်းလႆႈၸိူင်ႉႁိုဝ် ၽႂ်ဝၢင်းလႆႈၸိူင်ႉႁိုဝ်ၼႆၵေႃႈ ႁဵတ်းၵႂႃႇ။ လမ်ႇလွင်ႈမၼ်းတႄႉၵေႃႈ ႁဝ်းယႃႇပေၽိုၼ်ႉ ယႃႇပေၼိုင်ၼၼ်ႉၼႃႇ။ ဢၼ်ၼႆႉပဵၼ်ၶေႃႈလမ်ႇလွင်ႈ။ ႁိူဝ်းလႂ်ၵေႃႈ ယႃႇပေႁႂ်ႈၸိူၵ်ႈမၼ်းၶၢတ်ႇ။ ဢၼတ်ႉတၼႆႉၵေႃႈ ႁႂ်ႈမၼ်းပေႃးပဵၼ်ဢၼတ်ႉတတႄႉ။ ႁဝ်းသမ်ႉဝႃႈဢၼတ်ႉတ ဢၼ်လႂ်ႁဝ်းသမ်ႉပဵၼ်ဢတ်ႉတယူႇၼႆၵေႃႈ မၼ်းဢမ်ႇငၢမ်ႇၵၼ်။ ယွၼ်ႉပိူဝ်ႈၼၼ်ၼႆ ဢၼ်ၵျၢင်ႉတိုဝ်းၵမ်ၵေႃႈ ၵျၢင်ႉၵႂႃႇ။ ဢၼ်ႁဝ်းၶႂ်ႈထွမ်ႇ ဢၼ်ပဵၼ်ႁႅင်းၸႂ်ႁဝ်း လႆႈဝႆႉဝၢင်းၸႂ်ႁဝ်းၼႆၵေႃႈ ထွမ်ႇၵႂႃႇၸွမ်း ႁဵတ်းၵႂႃႇၸွမ်းၼႆၵေႃႈလႆႈ။ ၼႆၵေႃႈ ႁဝ်းၵေႃႈတေလႆႈၽိုၵ်းၵႂႃႇ။ ၵွပ်ႈပိူဝ်ႈၼၼ်ၼႆ ၼႂ်းၶမ်ႈၶိုၼ်းဝၼ်းထူၼ်ႈၵဝ်ႈၼႆႉၼႆၵေႃႈ မိူဝ်ႈဝုၼ်ၶမ်း ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၼေႃႇလွင်းၸဝ်ႈၼၼ်ႉ ႁႂ်ႈမီးၶၼ်ႇတီႇ မိူၼ်လင်ႇ ၸဝ်ႈၸၼ်ႇတၵုမႃႇရ၊ ႁႂ်ႈမီးဢုပဵၵ်ႉၶႃႇ မိူၼ်ၼင်ႇ ၼႃႇရထသၢင်။ ဢၼ်ၼႆႉၵေႃႈ မၼ်းၶဝ်ႈပႃးၼႂ်း ပႃႇရမီႇ 10 ပိူင် တီႈၼေႃႇလွင်း ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း မိူဝ်ႈယင်းပႆႇပဵၼ်ၽြႃးၼၼ်ႉၼႆၵေႃႈ တိုၵ်ႉသၢင်ႈပႃႇရမီႇ ၶၼ်ႇတီႇဢၼ်သုင်သုတ်း ယဝ်ႉၵေႃႈ ဢုပဵၵ်ႉၶႃႇဢၼ်သုင်သုတ်းၼၼ်ႉ။ ယွၼ်ႉပိူဝ်ႈၼၼ် ၼႂ်းဝုၼ်ၶမ်း ၽြႃးပဵၼ်ၸဝ်ႈႁဝ်း ဝႃႈတီႈလုၵ်ႈႁၵ်ႉၵဝ် ၸဝ်ႈသင်ႇၶႃႇရႁၢၼ်း လုၵ်ႈႁၵ်ႉၵဝ်ၼႆဝႃႈ ႁႂ်ႈဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းဝႃႈ၊ ႁႂ်ႈဝႆႉၸႂ်မိူၼ်ၼင်ႇ ပိူၼ်ႈႁွင်ႉယႃႈၸူႈၼၼ်ႉၼႃႇ။ တၢင်းၼႆႉႁွင်ႉဝႃႈယႃႈၸူႈ ဢၼ်ပိူၼ်ႈၸၢင်ႈၵၼ်ၼၼ်ႉၼႃႇၼေႃႈ။ ယႃႇပေႁႂ်ႈမၼ်းယွမ်းတၢင်းလႂ် ယႃႇပေႁႂ်ႈမၼ်းသုင်တၢင်းလႂ်ဝႃႈ။ ပိူၼ်ႈယွင်ႈယေႃးၼႆၵေႃႈ ယႃႇပေၵိုင်ႉၵၢင်ႉၸူမ်းတိူဝ်ႉဝႃႈ။ ပိူၼ်ႈသႄႉၼႄးၼႆၵေႃႈ ယႃႇပေၵိုင်ႉၵၢင်ႉၵူဝ်တိူဝ်ႉဝႃႈ ႁႂ်ႈယူႇၵၢင်ၵၢင်ဝႃႈ ယႃႇပေယွမ်းၽၢႆႇလႂ်ဝႃႈ။ ယႃႇပေၼၵ်းၽၢႆႇလႂ်ဝႃႈ ႁႂ်ႈမၼ်းပဵင်းၵၼ်ဝႃႈ။ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းဝႃႈ ဢၼ်လီၵေႃႈလူင်းသႂ်ႇ ဢၼ်ၸႃႉၵေႃႈလူင်းသႂ်ႇ ႁူဝ်ၸႂ်ၼႆႉ ႁႂ်ႈဝႆႉမိူၼ်ၸိူင်ႉၼၼ်ၼႆဝႃႈ လုၵ်ႈႁၵ်ႉရႁၢၼ်းၶဝ်။ ၼႆၵေႃႈ ႁႂ်ႈမီးၶၼ်ႇတီႇ ပႃႇရမီႇ ၼင်ႇႁိုဝ်လႄႈ ပေႃးတေမီးလွင်ႈတၢင်းယိူၼ်ႉၵၼ်ႈလႆႈၼၼ်ႉၼႆ ႁႂ်ႈဝႆႉၸႂ်မိူၼ်ၼင်ႇ ၶုၼ်ၸၢႆးၸၼ်ႇတၵုမႃႇရ တီႈဢၼ်သၢင်ႈပႃႇရမီႇ ၶၼ်ႇတီႇပႃႇရမီႇၼၼ်ႉ ၼႆ ယွၼ်ႉပိူဝ်ႈၼၼ်ၼႆ ႁဝ်းၵေႃႈလႆႈလၢတ်ႈဝႆႉယဝ်ႉလႄႈ ၼႂ်းၶမ်ႈၶိုၼ်းၼိုင်ႈၶိုၼ်းၼၼ်ႉၼႆၵေႃႈ ႁဝ်းၵေႃႈတေလႆႈသိုပ်ႇႁေႃး ပႃႇရမီႇ 10 ပိူင် တီႈၼေႃႇလွင်းၸဝ်ႈႁဝ်း ယင်းတိုၵ်ႉသၢင်ႈပႃႇရမီႇယူႇလႄႈ တေႃႇထိုင်ပေႃးတဵမ်ထူၼ်ႈမႃးယဝ်ႉလႄႈ လႆႈၶိုၼ်းပဵၼ်သမ္မႃႇသမ်ႇပုတ်ႉထ။ ၽြႃးပဵၼ်ၸဝ်ႈႁဝ်း လႆႈၶိုၼ်းမႃးပဵၼ်သမ္မႃႇသမ်ႇပုတ်ႉထယဝ်ႉၼႆၵေႃႈ သမ်ႉၶိုၼ်းဝူၼ်ႉလွင်ႈတၢင်းလင် တီႈတူဝ်ၸဝ်ႈၵဝ်ႇ လႆႈသၢင်ႈပႃႇရမီႇမႃးၸိူင်ႉႁိုဝ်ၼႆလႄႈ ၸင်ႇဢဝ်မႃးတေႃႉၶႆႈၼႄ လုၵ်ႈႁၵ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈမၼ်းမီးဢၵျွင်း မီးႁဵတ်ႇမၼ်းၼင်ႇၵဝ်ႇ။ ဝၢႆးသေၽြႃးပဵၼ်ၸဝ်ႈႁေႃးတြႃးၵႂႃႇယဝ်ႉၼႆၵေႃႈ ၵူၼ်းၵေႃႈလႆႈတြႃးၵႂႃႇတင်းၼမ်။ ယွၼ်ႉပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်းတေႁေႃးတြႃးဢၼ်လႂ်ၼိုင်ႈဢၼ်ၼၼ်ႉ ပေႃးမၼ်းမီးဢၵျူဝ်းၼႆ ၽြႃးပဵၼ်ၸဝ်ႈႁဝ်းဢမ်ႇႁေႃး ပေႃးမၼ်းမီးၽွၼ်းလီတႄႉၼႆ။ ၵွပ်ႈပိူဝ်ႈယွၼ်ႉပိူဝ်ႈၸိူင်ႉၼၼ်လႄႈၼႆ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃး ၵပ်းၵၢႆႇလူၺ်ႈလွင်ႈ ၸဝ်ႈၸၼ်ႇတၵုမႃႇရ ဢၼ်ပဵၼ်ၶၼ်ႇတီႇပႃႇရမီႇ မိူဝ်ႈပူၼ်ႉမႃး တၢင်းလင်ပူၼ်ႉမႃးၼၼ်ႉ ၸင်ႇလႆႈမီးၶုၼ်ႁေႃၶမ်း ၸိုဝ်ႈဝႃႈ ဢေႇၵရႃႇၸႃႇဝႃႈ ဢၼ်ဢုပ်ႉဝၢၼ်ႈဢုပ်ႉမိူင်းလႄႈ ယဝ်ႉၵေႃႈမီးလုၵ်ႈ မီးမေးယူႇၼႆႉ သီႇၵေႃႉဝႃႈ ႁွင်ႉၼၢင်းၸုမ်းလူင်ၼၼ်ႉ ၼၢင်းမတ်ႉသၸႃႇယႃႇ ၼၢင်းဢေႇရဝတီႇ ၼၢင်းသၵေႇသိၼီႇ ယဝ်ႉၵေႃႈ ၼၢင်းသုၼၼ်ႇတႃႇဝႃႈ မီးမေးယူႇသီႇၵေႃႉ မီးလုၵ်ႈၸၢႆးယူႇႁႃႈၵေႃႉ သမ်ႉမီးလုၵ်ႈယိင်းယူႇသီႇၵေႃႉဝႃႈ ၶုၼ်မိူင်းဢေႇၵရႃႇၸႃႇၼၼ်ႉ။ ယွၼ်ႉပိူဝ်ႈၼၼ်ၼႆလႄႈ မီးဝၼ်းၼိုင်ႈ ပုရေႃးႁိတ်ႉၼႆႉၼႃႇ ႁွင်ႉဝႃႈ ပုင်ႇၼႃးပုရေႃးႁိတ်ႉၼၼ်ႉ ၵၼ်ႇထႁႃႇရၼႆႉ ပုရေႃးႁိတ်ႉၵၼ်ႇထႁႃႇရ မၼ်းသမ်ႉပဵၼ်ၵေႃႉဢၼ်တႅပ်းတတ်းဢမူႉ တႅပ်းတတ်းလွင်ႈၽိတ်းလွင်ႈပိူင်ႈ ဢၼ်ပိူၼ်ႈလႆႈႁဵတ်း မီးဢုပတေႇ ၶဝ်ဝႃႈ တြႃးတူႇၸီႇၼၼ်ႉၼႃႇၼေႃႈ တႅပ်းတတ်း။ ယွၼ်ႉပိူဝ်ႈၼၼ်လႄႈ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၵေႃႈ မၼ်းၵေႃႈၸွမ်းထမ်းၸွမ်းသင်ဝႃႈ ၽိတ်းၵေႃႈဝႃႈၽိတ်း ထုၵ်ႇၵေႃႈဝႃႈထုၵ်ႇဝႃႈ။ ၵူၺ်းၵႃႈ ႁိုင်ပဵၼ်ႁိုင်မႃးၼႆႉ ပိူၼ်ႈသမ်ႉဢဝ်ငိုၼ်းသႂ်ႇမၼ်းၼႆလႄႈ ၵူၼ်းၽိတ်းၼႆႉ သမ်ႉဢဝ်ပဵၼ်ၵူၼ်းဢၼ်မၢၼ်ႇဝႃႈ၊ ၵူၼ်းမၢၼ်ႇၼႆႉ သမ်ႉဢဝ်ပဵၼ်ၵူၼ်းဢၼ်ၽိတ်းဝႃႈ။ ယွၼ်ႉပိူဝ်ႈၼၼ် မီးဝၼ်းၼိုင်ႈ မီးၵူၼ်းၸၢႆးၵေႃႉၼိုင်ႈလႄႈ ၵွပ်ႈပိူဝ်ႈမၼ်းပေႃးပဵၼ်ဢၼ်ထုၵ်ႇဢၼ်မႅၼ်ႈလႄႈ မၼ်းပေႉၵႂႃႇယဝ်ႉလႄႈ ထိုင်တီႈပုင်ႇၼႃးၼႆႉ ပုရေႃးႁိတ်ႉၼၼ်ႉ မၼ်းလႆႈၵိၼ်ငိုၼ်းဢၼ်ၽၢႆႇၵၢၼ်ႉၼႆႉ မၼ်းသမ်ႉယုၵ်ႉဢဝ်ၽၢႆႇၵၢၼ်ႉၼႆႉပေႉပႅတ်ႈဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၵေႃႈၸႂ်ဢမ်ႇလီ ႁွင်ႉႁႆႈသၼ်ႇမႃးလႄႈ ၵမ်းၼႆႉမႃးၺႃးတီႈၶုၼ်ၸၢႆးၸၼ်ႇတၵုမႃႇရ။ ၵမ်းၼႆႉ ၸၼ်ႇတၵုမႃႇရ ၸင်ႇလႆႈထၢမ်မၼ်းဝႃႈ မၼ်းမီးလွင်ႈသင်လႃႇ။ ဢေႃႈ မိူဝ်ႈလဵဝ်ၼႆႉ တီႈတႄႉၼႆႉ ၶႃႈမၢၼ်ႇၵေႃႈ ပုရေႃးႁိတ်ႉၼႆႉ မၼ်းၵိၼ်ငိုၼ်းဢၼ်ၵူၼ်းၽၢႆႇၽိတ်းၼႆလႄႈ မၼ်းသမ်ႉမႃးတႅပ်းတတ်းႁႂ်ႈၶႃႈၵၢၼ်ႉ ယွၼ်ႉပိူဝ်ႈၼၼ်လႄႈ မၼ်းတြႃးသေၼႆဝႃႈ။ ပေႃးပဵၼ်ၼၼ်ၵေႃႈ ၸဝ်ႈၸၼ်ႇတၵုမႃႇရၼႆႉ ၵႂႃႇသိုပ်ႇတူၺ်းၼၼ်ႉၼႃႇ။ ပေႃးဝႃႈၵႂႃႇသိုပ်ႇတူၺ်းၵေႃႈ ပဵၼ်တႄႉ၊ ပေႃးပဵၼ်တႄႉယဝ်ႉ မၼ်းၵေႃႈႁွင်ႉၶိုၼ်းမႃးလႄႈ မႃးတႅပ်းတတ်းၶိုၼ်းဝႃႈ ဢၼ်ပေႉၵေႃႈ ဢၼ်လီ ဢၼ်မၢၼ်ႇၵေႃႈ တတ်းမၢၼ်ႇၵႂႃႇ၊ ဢၼ်ၽိတ်းၵေႃႈ တတ်းၽိတ်းၵႂႃႇ။ ၵေႃႈၼႆ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ႁၢၼ်ႉၸႂ်မၼ်းၼႃႇဝႃႈ ၸဝ်ႈၵုမႃႇရၵ ၸဝ်ႈၸၼ်ႇတၵုမႃႇရၼႆႉ ပဵၼ်ၵူၼ်းမၢၼ်ႇမႅၼ်ႈတႄႉ။ ယွၼ်ႉပိူဝ်ႈၼၼ်လႄႈ ၶုၼ် ပေႃႈမၼ်းၵေႃႈ ပၼ်ၼႃႈတီႈမၼ်း ၼႂ်းႁေႃၼႂ်းသင်ၼၼ်ႉၵေႃႈ ၵပ်းၵၢႆႇလူၺ်ႈလွင်ႈၶိုင်ပွင်ၵၢၼ် ၵူႈၸိူဝ်ႉၵူႈလွင်ႈၼႆႉၵေႃႈ ဢၢပ်ႈပၼ်မၼ်းပုၼ်ႈၼိုင်ႈ။ လိူဝ်သေၼၼ်ႉမႃး ပေႃးလႆႈႁူႉဝႃႈ ၸဝ်ႈၸၼ်ႇတၵုမႃႇရၼၼ်ႉၼႆႉ မၼ်းတႅပ်းတတ်းသၢင်ႇထုၵ်ႇၼႆၵေႃႈ ယုၵ်ႉႁႂ်ႈမၼ်းပဵၼ်တြႃးတူႇၸီႇ ယုၵ်ႉႁႂ်ႈမၼ်းပဵၼ်ႁူဝ်ပဝ်ႈ တႅပ်းတတ်းလွင်ႈတၢင်းၽိတ်းတၢင်းထုၵ်ႇဢႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ ၼႂ်းပုင်ႇၼႃးၼႆႉ မၼ်းဢမ်ႇပေႃးၸႂ်သေဢိတ်းဝႃႈ ပုရေႃးႁိတ်ႉၼၼ်ႉ မၼ်းတိုၵ်ႉၶိုင်ပွင်ၵၢၼ် တႃႇတေႁႃပႅတ်ႈ ၸဝ်ႈၸၼ်ႇတၵုမႃႇရသေသေဝႃႈ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမႃးၵွၼ်ႇၵႂႃႇ ၵဝ်တေႁႃပႅတ်ႈမၼ်းၼႆဝႃႈ တေႁႃတၢင်းၽိတ်းမၼ်းၼႆဝႃႈ။ ယွၼ်ႉပိူဝ်ႈၼၼ်ၼႆလႄႈ ၵမ်းၼႆႉ မီးဝၼ်းၼိုင်ႈမႃးၼႆႉ ၶုၼ်ႁေႃၶမ်း ဢေႇၵရႃႇၸႃႇၼၼ်ႉ သမ်ႉၼွၼ်းလပ်းၵႂႃႇၵၢင်ၶိုၼ်းဝႃႈ။ ပေႃးၼွၼ်းလပ်းၵႂႃႇၵၢင်ၶိုၼ်းယဝ်ႉၼႆႉ သမ်ႉၵႂႃႇၽၼ်ႁၼ် ၼႂ်းမိူင်းၽီဝႃႈ၊ မိူင်းၽီၸၼ်ႉတႃႇဝတိင်ႇသႃႇ တီႈၶုၼ်ၽီ ၶုၼ်သဵတ်ႈၸႃးၶဝ်ယူႇၼၼ်ႉ။ ၼႂ်းၸီးၸဵမ်ၶွင်ၶုၼ်သဵတ်ႈၸႃးၼႆႉ မၼ်းပျေႃႇမၼ်းမူၼ်ႈၼႃႇဝႃႈ၊ မၼ်းလီယူႇလီတူၺ်းၼႃႇဝႃႈ။ ၼၢင်းၽီၶဝ်ၸိူဝ်းၼႆႉ ၸိူဝ်းတီႈပဵၼ်မိူင်းၽီၼၼ်ႉၼေႃႈ။ ၵမ်းၼႆႉ ပေႃးမၼ်းတိုၼ်ႇမႃးယဝ်ႉၼႆၵေႃႈ မၼ်းၸင်ႇလႆႈႁွင်ႉ ပေႃးယၢမ်းမိူဝ်ႈပၢင်ၵုမ်ၵၼ်ယဝ်ႉ ၶဝ်ႈမႃးၼႂ်းႁေႃယဝ်ႉၼႆၵေႃႈ မၼ်းၸင်ႇလႆႈႁွင်ႉထၢမ်ပုရေႃးႁိတ်ႈၼၼ်ႉၼႃႇ။ ပုရေႃးႁိတ်ႈၼၼ်ႉ သမ်ႉပဵၼ်မေႃပေႇတၢင်ႇၼႃႇ။ မိူဝ်ႈလဵဝ်ၼႆႉ ၵဝ်ၵႂႃႇႁၼ်မိူင်းၽီမႃးၼႆႉ လီယူႇလီၶႅမ်ႉၼႃႇ၊ တေလႆႈႁဵတ်းၸိူင်ႉႁိုဝ်လႃႇ။ ပေႃးဝႃႈတေမိူဝ်းမိူင်းၽီၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ်ဝႃႈ၊ တေလႆႈႁဵတ်းမဵဝ်းႁိုဝ်၊ တေလႆႈလူႇဢၼ်လႂ် လွင်းတၵ်ႉတူၺ်းလူးၼႆဝႃႈ။ ၵမ်းၼႆႉ ပုရေႃးႁိတ်ႈဢၼ်မိူၵ်ႈၼၼ်ႉ ၸႂ်မိူၵ်ႈၼၼ်ႉ မၼ်းၵေႃႈၸပ်းတၢင်းမၼ်းယဝ်ႉ၊ ၵွပ်ႈပိူဝ်ႈမၼ်းၵေႃႈၶႂ်ႈႁႃဢပျၢတ်ႈယူႇယဝ်ႉၼႃႇ။ ဢေႃႈ ပေႃးၸဝ်ႈႁဝ်းၶႂ်ႈပဵၼ်ၶုၼ်ၽီတႄႉ ၸဝ်ႈႁဝ်းလူဝ်ႇ ပူႇၸႃႇယၼ်ႇၼေႃႈၼႆဝႃႈ၊ ပူႇၸေႃႇယၼ်ႇၼေႃႈၼႆဝႃႈ။ သမ်ႉတေလႆႈႁဵတ်းလႄႈ ပူႇၸေႃႇယၼ်ႇၼႆႉ လုၵ်ႈၸဝ်ႈႁဝ်းတင်းသဵင်ႈ မေးၸဝ်ႈႁဝ်းတင်းသဵင်ႈ ဢၼ်မီးသီႇၵေႃႉၼၼ်ႉ၊ လုၵ်ႈၸၢႆးၸဝ်ႈႁဝ်း မီးသီႇၵေႃႉၼၼ်ႉ၊ ယဝ်ႉၵေႃႈ လုၵ်ႈမီးႁႃႈၵေႃႉၼၼ်ႉ၊ လုၵ်ႈယိင်းဢၼ်ၸဝ်ႈႁဝ်းမီးယူႇ သီႇၵေႃႉၼၼ်ႉ ဢၼ်ၼၼ်ႉၼႃႇ တေလႆႈဢဝ်ၵႂႃႇပူႇၸႃႇဝႃႈ၊ တေလႆႈဢဝ်ၵႂႃႇၶုတ်းၶုမ်ဝႆႉလႄႈ တတ်းႁူဝ်တတ်းၶေႃးလႄႈ ပူႇၸႃႇဝႃႈ။ ယဝ်ႉၵေႃႈ မႃႉဢႃႇသႃႇၼီႇ ၸၢင်ႉ ယဝ်ႉၵေႃႈ ဝူဝ်းဢုသုမ်ႇၽရႃႇ ၸိူဝ်းၼၼ်ႉ ဢၼ်ၼႆႉၵေႃႈ တေလႆႈဢဝ်ပူႇၸႃႇဝႃႈၼႆဝႃႈ။ တီႈတႄႉၼႆႉ ပေႃးမၼ်း တေဝႃႈ ၸဝ်ႈၸၼ်ႇတၵုမႃႇရၵေႃႉလဵဝ်ၼႆႉ ပိူၼ်ႈၵေႃႈသမ်ႉတေဝႃႈ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းၽိတ်းၸႂ်ၵၼ်ဝႆႉလႄႈ ပိူၼ်ႈၵေႃႈတေထၢင်ႇၽိတ်းမၼ်းၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ ၺႃးၵၼ်သဵင်ႈသဵင်ႈဢေႃႈ။ ပေႃးၸဝ်ႈႁဝ်းၶႂ်ႈပဵၼ်ၶုၼ်ၽီၼႆ တေလႆႈႁဵတ်းၸိူင်ႉၼၼ်ဢေႃႈ ၼႆဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ႁဵတ်းၸွမ်းၸိူင်ႉၼၼ်လႄႈ ၼႆဝႃႈ။ ၵမ်းၼႆႉၵေႃႈ ၵႂႃႇႁွင်ႉဢဝ်မေးမၼ်းမႃးသီႇၵေႃႉ၊ ယဝ်ႉၵေႃႈ ႁွင်ႉဢဝ်လုၵ်ႈမၼ်း ယၢပ်ႇဢဝ်လုၵ်ႈမၼ်းမႃးယူႇႁႃႈၵေႃႉ လုၵ်ႈၸၢႆးလုၵ်ႈယိင်း။ လိူဝ်သေၼၼ်ႉၼႆၵေႃႈ ဢဝ်လုၵ်ႈသထေးလူင် ၼႂ်းမိူင်းၶဝ်ၼၼ်ႉ တၢင်းဢွၵ်ႇတၢင်းတူၵ်း တၢင်းႁွင်ႇတၢင်းၸၢၼ်းဝႃႈ။ မိူဝ်ႈဢၼ်ဢဝ်မေးမၼ်းလႄႈ ဢဝ်လုၵ်ႈမၼ်းတႄႉၵေႃႈ ၵူၼ်းမိူင်းတႄႉ ဢမ်ႇၼႄၵၢင်ၸႂ်ဝႃႈ။ ၶဝ်ဢမ်ႇပေႃးၶႂ်ႈၼႄၵၢင်ၸႂ်ၸိူင်ႉႁိုဝ်ၼၼ်ႉၼႃႇ။ ၵမ်းၼႆႉ ပေႃးဢဝ်သထေးၵႂႃႇၼၼ်ႉၼႆႉ ဢမ်ႇၶႂ်ႈၽွမ်ႉဢဝ်ဝႃႈ ၼႄၵၢင်ၸႂ်ဝႃႈ။ လုၵ်ႈၸဝ်ႈႁဝ်းၼႆႉ ၶႂ်ႈႁဵတ်းၵေႃႈႁဵတ်းလႄႈ ဢမ်ႇပဵၼ်သင်ၼႆ။ ၵူၺ်းၵႃႈ သထေးၼႆႉၼႆႉ မၼ်းဢမ်ႇထုၵ်ႇလီႁဵတ်း ၶဝ်ဢမ်ႇမီးတၢင်းၽိတ်းသင်ၼႆဝႃႈ၊ မၼ်းဢမ်ႇၸႂ်ႈပဵၼ်ၸိူဝ်ႉငိူၼ်ႈၸဝ်ႈႁဝ်းလူးၼႆဝႃႈ၊ မၼ်းၵေႃႈဢမ်ႇၽွမ်ႉဝႃႈ။ မၼ်းၵေႃႈဢမ်ႇၽွမ်ႉၶဝ်ဝႃႈ။ ၵမ်းၼႆႉ ၸဝ်ႈၸၼ်ႇတၵုမႃႇရ ၸင်ႇတေၵႂႃႇၶေႃယွၼ်းၶႂၢင်ႉတီႈပေႃႈမၼ်းဝႃႈ ဢေႃႈ ၸဝ်ႈပေႃႈႁဝ်းၼႆဝႃႈ၊ မဵဝ်းဢၼ်လူဝ်ႇၵႂႃႇမိူင်းၽီ ဢၼ်ဝႃႈၼႆႉ လူဝ်ႇႁဵတ်းၵၢၼ်လီၵူၺ်းဢေႃႈ ၼႆဝႃႈ။ မဵဝ်းဢၼ်ၵၢၼ်သႃႇဢသၢၵ်ႈသၢႆၸႂ်ပိူၼ်ႈၼႆႉ မၼ်းဢမ်ႇပဵၼ်လႆႈ၊ မၼ်းတေၵႂႃႇမိူင်းၽီၼၼ်ႉ ၼႆဝႃႈ။ ပေႃႈမၼ်းၵေႃႈဢမ်ႇထွမ်ႇဝႃႈ။ ပေႃႈမၼ်းၵေႃႈဢမ်ႇထွမ်ႇမၼ်းဝႃႈၼၼ်။ ယွၼ်ႉပိူဝ်ႈၼၼ်ၼႆလႄႈ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ ၸဝ်ႈၸၼ်ႇတၵုမႃႇရ ၸင်ႇတေဝႃႈ ပေႃးပဵၼ်ၼၼ်တႄႉ ဢၼ်ၶႃႈႁဝ်း ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းၽိတ်းၸႂ်ၵၼ်ဝႆႉၼၼ်ႉလႄႈ ဢၼ်ၶႃႈႁဝ်းပဵၼ်လုၵ်ႈၸိူဝ်းၼႆႉ လိူဝ်သေၼၼ်ႉ ဢၼ်ၸဝ်ႈႁဝ်းတေပူႇၸေႃႇယၼ်းၼၼ်ႉၼႆၵေႃႈ သမ်ႉၶိုၼ်းဢဝ်ၵႂႃႇႁဵတ်းၶႃႈပုင်ႇၼႃး ၶႃႈပုရေႃးႁိတ်သဵင်ႈသဵင်ႈလႄႈ ပဵၼ်မႄႈႁဝ်းလႄႈသင် ပဵၼ်တူဝ်ႁဝ်းလႄႈသင် လုၵ်ႈႁဝ်းလႄႈသင် ၸိူဝ်းၼႆႉ ဢဝ်ၵႂႃႇႁဵတ်းၶႃႈမၼ်း ႁဵတ်းၵူၼ်းၸႂ်ႉမၼ်းလႄႈ ၼႆဝႃႈ။ မၼ်းၵေႃႈဢမ်ႇၽွမ်ႉဝႃႈ။ ၵမ်းၼႆႉ ပေႃးပဵၼ်ၼၼ်မႃး မၼ်းၸင်ႇတေဝႃႈထႅင်ႈၶေႃႈၼိုင်ႈဝႃႈ မၼ်းယင်းႁတ်းႁဵတ်းပေႃးတၢၼ်ႇၼႆႉၼႆဝႃႈ၊ ႁတ်းသင်ႇႁႂ်ႈ ဢဝ်ၶႃႈႁဝ်းၶဝ်တၢႆ ဢဝ်မႄႈၶႃႈႁဝ်းၶဝ်တၢႆ ၸိူင်ႉၼႆၼႆႉ ဝၼ်းၼိုင်ႈမႃးၵေႃႈ မၼ်းမေႃဢဝ်ၸဝ်ႈႁဝ်းတၢႆ၊ ၸဝ်ႈႁဝ်းဝူၼ်ႉတူၺ်းလီလႄႈ ၼႆဝႃႈ။ ၵမ်းၼႆႉ မၼ်းၵေႃႈ သွင်ၸိတ်ႉသွင်ၸႂ်။ ၵမ်းၼႆႉ ၵႂၢမ်းဢၼ်တီႈၸဝ်ႈၸၼ်ႇတၵုမႃႇရဝႃႈၵေႃႈ သမ်ႉမီးလွင်ႈမီးတၢင်းမၼ်းတႄႉလႄႈ ပေႃးပဵၼ်ၼၼ်ၵေႃႈ သမ်ႉပွႆႇၶိုၼ်းဝႃႈ။ ပေႃးဝႃႈပွႆႇၶိုၼ်းယဝ်ႉၼႆ ပရေႃးႁိတ်ၸႂ်မိူၵ်ႈၼၼ်ႉ ၸင်ႇလႆႈဝူၼ်ႉၼႆလႄႈ ၶဝ်ႈမႃးႁႃၶိုၼ်းဝႃႈ ႁဵတ်းသင်လႄႈ ၸဝ်ႈႁဝ်းပွႆႇလႃႇ ၼႆဝႃႈ။ ၸဝ်ႈႁဝ်းဢမ်ႇၶႂ်ႈမိူဝ်းမိူင်းၽီၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈၶဝ်လီၵူၺ်းလူး ၼႆဝႃႈ။ ပေႃးၶဝ်တၢႆ ၶဝ်တေလႆႈၵႂႃႇယူႇမိူင်းၽီၸွမ်းၸဝ်ႈႁဝ်းသဵင်ႈသဵင်ႈၼႃႇ၊ ၸဝ်ႈႁဝ်းၵေႃႈ သမ်ႉတေလႆႈပဵၼ်ၶုၼ်ၽီၼၼ်ႉၼႃႇ ၼႆဝႃႈ။ သမ်ႉဢဝ်လွင်ႈမိူင်းၽီၼႆႉ မႃးယွၵ်ႇမၼ်းထႅင်ႈဝႃႈ။ ၵမ်းၼႆႉၵေႃႈ မၼ်းၵေႃႈသမ်ႉၶႂ်ႈၵႂႃႇမိူင်းၽီၼၼ်ႉၼႃႇ၊ ၸႂ်တိတ်းၵႂႃႇမိူင်းၽီၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ သမ်ႉၵႂႃႇႁွင်ႉဢဝ်မတ်ႉထႅင်ႈဝႃႈ၊ မတ်ႉၼႆႉ မႃးၸူႉၵၼ်မိူၼ်ၵဝ်ႇၶိုၼ်းဝႃႈ။ ၵမ်းၼႆႉ ပေႃးမႃးမတ်ႉၸူႉမိူၼ်ၵဝ်ႇၵၼ်ၶိုၼ်းယဝ်ႉၼႆၵေႃႈ ၸဝ်ႈၸၼ်ႇတၵုမႃႇရၼႆႉၵေႃႈ သမ်ႉၵႂႃႇယွၼ်းၵႂႃႇဝႃႈထႅင်ႈပေႃႈႁဝ်းၼႆဝႃႈ။ သင်ဝႃႈ သင်ဝႃႈ ဢဝ်လုၵ်ႈဢဝ်သင်လႄႈတၢႆၼႆတႄႉ တေလႆႈၵႂႃႇမိူင်းၽီ ဢၼ်ဝႃႈၼၼ်ႉ။ ႁဵတ်းသင်လႄႈ ပုရေႃးႁိတ်ႈၼၼ်ႉ သမ်ႉဢဝ်လုၵ်ႈဢဝ်မေး ဢဝ်ပီႈၼွင်ႉမၼ်းတၢႆလႃႇ၊ ႁဵတ်းသင်သမ်ႉ ပေႃးဝႃႈတေလႆႈၵႂႃႇမိူင်းၽီတႄႉၼႆ မၼ်းၵေႃႈဢမ်ႇထွမ်ႇဢႃႈ ၶုၼ်ႁေႃၶမ်းၼၼ်ႉ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်မႃး မၼ်းၸင်ႇလႆႈဝႃႈမႃး ၵမ်းထႅင်ႈၶေႃႈၼိုင်ႈ မဵဝ်းပေႃႈမႄႈဢၼ်ဝႃႈၼႆႉ ပိူၼ်ႈဢမ်ႇၸႂ်ႈႁၵ်ႉလုၵ်ႈႁႃႉ ၼႆဝႃႈ။ တွၼ်ႈၼင်ႇမီးလုၵ်ႈၼႆႉၼႃႇ ယင်းယွၼ်းသူးတွင်းဢႃႈလႄႈ ဝွၼ်းၶေႃၶုၼ်ၽီၶုၼ်သၢင်ၶဝ်မႃးၸွႆႈ။ ဢၼ်ႁဝ်းႁၵ်ႉလုၵ်ႈ ဢၼ်ၶႂ်ႈလႆႈလုၵ်ႈၼၼ်ႉ ၵိူတ်ႇမႃး ႁဝ်းယင်းလူဝ်ႇလုမ်းလႃးဝႃႈ၊ ႁဝ်းယင်းလူဝ်ႇတူၺ်းထိုင်ဝႃႈ။ သင်ဝႃႈ ၶႂ်ႈႁႂ်ႈၶႃႈလုၵ်ႈၶဝ်တၢႆတႄႉတႄႉၼႆၵေႃႈ မႃးတၢႆၸိူင်ႉၼႆၼႆႉ မၼ်းဢမ်ႇမီးဢၵျူဝ်းသင်ဝႃႈ။ တႃႇၵႂႃႇယူႇၼႂ်းတပ်ႉသိုၵ်းဢႃႈလႄႈ တေႃႇသူႈၵပ်းယၢၼ်ႇသူႇၼႆႉ ယင်းတေမီး ယင်းတေလီၵွၼ်ႇဢႃႈ။ ဢၼ်ၼႆႉ မႃးတၢႆလွၵ်ႇတၢႆလၢႆတႄႉ မၼ်းဢမ်ႇမီးဢၵျူဝ်းသင်။ တႃႇၵႂႃႇယူႇၼႂ်းၼႃႈသိုၵ်းဢႃႈလႄႈ ၵႂႃႇတိုၵ်းသိုၵ်းတၢႆၼႆႉ ယင်းတေမီးဢၵျူဝ်းၵွၼ်ႇ။ ပေႃႈမႄႈၼႆႉ ၶႂ်ႈလႆႈလုၵ်ႈၼႆႉ ဢမ်ႇၸႂ်ႈဝႃႈ မဵဝ်းပေႃႈမႄႈၼႆႉ ဢမ်ႇၸႂ်ႈႁၵ်ႉလုၵ်ႈႁႃႉ ၼႆဝႃႈ။ မၼ်းၵေႃႈဝႃႈ ဢဝ်လွင်ႈၼိုင်ႈ ဢဝ်လွင်ႈၼိုင်ႈတႅၵ်ႈဢဝ်ၵေႃႈ မၼ်းၵေႃႈသမ်ႉၶိုၼ်းပဵၼ်ႇၸႂ်ၶိုၼ်းဝႃႈ ၵမ်းၼႆႉ။ ပေႃးပဵၼ်ၸိူင်ႉၼၼ်ၵေႃႈ ပွႆႇၶိုၼ်းလႄႈ သွင်ပွၵ်ႈဝႃႈ ၵမ်းၼႆႉ။ ၵမ်းၼႆႉ ပေႃးထိုင်သၢမ်ပွၵ်ႈမႃးယဝ်ႉၼႆၵေႃႈ မၼ်းၵေႃႈၸင်ႇတေဝႃႈ ၵဝ်ၵေႃႈဝႃႈမႃးၼႆ သွင်ပွၵ်ႈယဝ်ႉဝႃႈ ဢၼ်ၸႃႉႁဝ်းပဵၼ်ပီႈပဵၼ်ၼွင်ႉၸိူင်ႉၼႆ ၵဝ်မွၵ်ႇၼႄပေႃႈႁဝ်းၽွင်ႈလႄႈ၊ ၵဝ်တႄႉဝႃႈမႃးၵေႃႈ မၼ်းဢမ်ႇထွမ်ႇႁဝ်းဝႃႈ ပေႃႈႁဝ်းၼႆႉ ပဵၼ်ၸိူင်ႉဝႃႈ မၼ်းဢမ်ႇထွမ်ႇႁဝ်းဝႃႈ ဢၼ်ႁဝ်းပဵၼ်ၼွင်ႉ ၸိူင်ႉၼႆ ၼွင်ႉၵဝ်ၸိူင်ႉၼႆ ၵႂႃႇလၢတ်ႈၽွင်ႈလႄႈ၊ မႄႈႁဝ်းၸိူင်ႉၼႆ ၵႂႃႇလၢတ်ႈၽွင်ႈလႄႈ၊ လၢၼ်ႁဝ်းၸိူင်ႉၼႆ ၵႂႃႇလၢတ်ႈၽွင်ႈလႄႈ ၼႆဝႃႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၸိုင် ၽႂ်ၵႂႃႇလၢတ်ႈၵေႃႈ မၼ်းဢမ်ႇထွမ်ႇဝႃႈ။ ၵမ်းၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉ လၢၼ်ၸၢႆးမၼ်း ဢၼ်ၵေႃႈပဵၼ်လုၵ်ႈၸဝ်ႈၸၼ်ႇတၵုမႃႇရၼၼ်ႉ ၸိုဝ်ႈႁွင်ႉဝႃႈ ဝသုရၵုမႃႇ ဝသုရ ဢၼ်ၼႆႉၵေႃႈ မၼ်းသမ်ႉႁၵ်ႉၼႃႇဝႃႈ လၢၼ်ၸၢႆးၵေႃႉမၼ်းၵေႃႉၼႆႉၼႆႉ ႁၵ်ႉလိူဝ်ပိူၼ်ႈသဵင်ႈသဵင်ႈဝႃႈ။ ဢေႃႈ ပူႇႁဝ်းသမ်ႉတေဢဝ်ႁဝ်းတၢႆယင်ၼႆဝႃႈ ႁဝ်းတေလႆႈၽၢတ်ႇယၢၼ်ၵၼ်ဢေႃႈ လၢၼ်ဢမ်ႇၶႂ်ႈတၢႆၼႆဝႃႈ။ ပေႃးဝႃႈမၼ်းႁၼ်ၼႃႈလၢၼ်မၼ်းယဝ်ႉၵေႃႈ ၸႂ်မၼ်းၼႆႉ ဢမ်ႇၶႂ်ႈႁဵတ်းဢႃႈဝႃႈ။ ၵမ်းၼႆႉ ပွႆႇၵေႃႈပွႆႇလႄႈ ပွႆႇၵႂႃႇထႅင်ႈၵမ်းဝႃႈ ပဵၼ်သၢမ်ပွၵ်ႈဝႃႈ။ ၵမ်းၼႆႉ ပုရေႃးႁိတ်ၼႆႉ တိုၵ်ႉၵႂႃႇႁဵတ်းၶုတ်းၽင်ၶုတ်းသင်ၼၼ်ႉလႄႈ တိုၵ်ႉတေႁၢင်ႈႁႅၼ်းတႃႇတေပူႇၸေႃႇယၼ်းၼၼ်ႉၼႃႇ မၼ်းသမ်ႉလႆႈႁူႉလႄႈ လႅၼ်ႈပွၵ်ႈမႃး မႃးထၢမ်ၶိုၼ်းဝႃႈ ႁဵတ်းသင်လႃႇၸဝ်ႈႁဝ်းၼႆဝႃႈ ၸဝ်ႈႁဝ်းသမ်ႉပွႆႇယင်ထႅင်ႈလႃႇၼႆ ၸဝ်ႈႁဝ်းဢမ်ႇၶႂ်ႈၵႂႃႇပဵၼ်ၶုၼ်ၽီဢႃႈၼႆဝႃႈ ဢမ်ႇၶႂ်ႈၵႂႃႇပဵၼ်ၶုၼ်ၽီဢႃႈၼႆဝႃႈ။ ၵေႃႈၶႂ်ႈၵႂႃႇပဵၼ်ယူႇ။ ပေႃးၶႂ်ႈၵႂႃႇပဵၼ်ၵေႃႈ ၸဝ်ႈႁဝ်းလူဝ်ႇပူႇၸေႃႇဝႆးဝႆးဢေႃႈၼႆဝႃႈ။ ႁဝ်းၵေႃႈတေလႆႈၵႂႃႇပဵၼ်ၶုၼ်ၸၢႆး ပဵၼ်ၽီယူႇမိူင်းၸွမ်းၸဝ်ႈႁဝ်းၼၼ်ႉၼႃႇၼႆဝႃႈ။ သမ်ႉၶႂ်ႈပဵၼ်ၶုၼ်ၽီဝႃႈၼႆ။ ပေႃးပဵၼ်ၼၼ်မႃးၼႆၵေႃႈ သမ်ႉဢဝ်ယၢပ်ႇထႅင်ႈဝႃႈ။ ၵေႃႈၼႆ ပေႃႈမႄႈဢၼ်ယူႇတီႈၵႆ ယူႇတၢင်ႇဝၢၼ်ႈမိူင်း ပေႃႈမႄႈၶွင်ၸဝ်ႈၶုၼ်ႁေႃၶမ်း ဢေႇၵရႃႇၸႃႇၼၼ်ႉ ပေႃးလႆႈယိၼ်းၶၢဝ်ႇၵေႃႈ ၼႅတ်ႈမႃးဝႃႈ ဢေႃႈ လုၵ်ႈၼႆဝႃႈ မၼ်းဢမ်ႇၸႂ်ႈမဵဝ်းပိူၼ်ႈၼႆဝႃႈ။ မဵဝ်းဢၼ်ႁဵတ်းၵၢၼ်မိူၵ်ႈလႄႈ ဢဝ်ဢသၢၵ်ႈပိူၼ်ႈတၢႆ ဢၼ်ဝႃႈၼႆႉ မၼ်းတူၵ်းၼႃးလၢႆးၵူၺ်းဢေႃႈၼႆဝႃႈ။ ပေႃးဝႃႈႁဝ်းၶႂ်ႈပဵၼ်ၶုၼ်ၽီ ဢၼ်ဝႃႈၼၼ်ႉ ႁဝ်းလူဝ်ႇႁဵတ်းတၢင်းလီဢေႃႈၼႆ။ မၼ်းၵေႃႈဝႃႈလၢႆၸိူဝ်ႉလၢႆလွင်ႈ သေတီႈပဵၼ်ၶုၼ်ၼေႃႈၼႃႇၼေႃႈ၊ မၼ်းဢမ်ႇထွမ်ႇလုၵ်ႈထွမ်ႇပေႃႈထွမ်ႇမႄႈသင်ဢေႃႈၼႃႇ၊ ၽႂ်မႃးႁၢမ်ႈၵေႃႈ မၼ်းဢမ်ႇထွမ်ႇဢႃႈ။ ပေႃးပဵၼ်ၸိူင်ႉၼၼ်ၼၼ်ႉ ၵူဝ်မၼ်းပဵၼ်ႇၸႂ်ထႅင်ႈၼႆလႄႈ ၶဝ်ၵေႃႈၼႅတ်ႈမတ်ႉၼႅတ်ႈသင်ၼႆလႄႈ ဢဝ်ဢွၵ်ႇမိူဝ်းၼႂ်းၼွၵ်ႈမိူင်း ပိၵ်ႉၽၵ်းတူဢႃႈ။ ပိၵ်ႉၽၵ်းတူ ပိၵ်ႉသင် ၸိူင်ႉၼႆ။ ၵေႃႈၼႆ ၵေႃႉဢၼ်ပဵၼ်မေး ပဵၼ်လုၵ်ႈပႂ်ႉၼၼ်ႉ လုၵ်ႈပႂ်ႉၼႆႉ ၶဝ်သမ်ႉဢမ်ႇဢဝ်ၵႂႃႇၼင်ႇၵဝ်ႇဢႃႈ။ မႃးဝွၼ်းၶေႃပေႃႈထႅင်ႈၵမ်းဝႃႈ ဢေႃႈ ပေႃႈႁဝ်း ပဵၼ်ၸိူင်ႉၵေႃႈ တႃႇဢဝ်ၶႃႈၼၢင်းတၢႆၵေႃႈယဝ်ႉဢႃႈ။ ပီႈႁဝ်းၼႆႉ ႁႂ်ႈဢဝ်လွတ်ႈလႆႈလႄႈ ႁႂ်ႈၶႃႈၶဝ်ၼၢင်းတၢႆၵေႃႈယဝ်ႉဢႃႈ ပဵၼ်လုၵ်ႈပႂ်ႉၼႆႉ။ မၼ်းၸင်ႇတေဝႃႈ ဢမ်ႇပဵၼ်လႆႈၼႆဝႃႈ၊ ၵဝ်တေလုမ်းလႃးတူၺ်းထိုင်ၵူၺ်းၼင်ႇၵဝ်ႇ။ ပေႃးသူတၢႆၵႂႃႇသေတႃႉၼႆၵေႃႈ ဢၼ်ၸႃႉပဵၼ်ၸိူဝ်ႉၶိူဝ်း ပဵၼ်သူၸိူဝ်းၼႆႉၵေႃႈ ၵဝ်တေလုမ်းလႃးထိုင်တႄႉၼႆဝႃႈ၊ ယႃႇပေမႆႈၸႂ်သင်ၼႆဝႃႈ။ ဝွၼ်းၸိူဝ်းၶေႃၸိူဝ်းၵေႃႈ ဢမ်ႇပွႆႇဝႃႈ။ မၼ်းၸၢင်ႈႁဵတ်းၸိူဝ်းဝႃႈ မၼ်းၸင်ႇတေၶဝ်ႈၵႂႃႇႁႃၸဝ်ႈၸၼ်ႇတၵုမႃႇရ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ ၸဝ်ႈၸၼ်ႇတၵုမႃႇရ ၸင်ႇတေလၢတ်ႈဢွၵ်ႇမႃး။ ၼမ်ႉတႃၵေႃႈ ပေႃးယိုင်ႈၼင်ႇၵဝ်ႇ တေတၢႆတႄႉၼႃႇ။ ဝွၼ်းၸိူဝ်းၵေႃႈ ႁူႉဝႃႈမၼ်းတေဢမ်ႇလွတ်ႈယဝ်ႉလူး။ ၼင်ႇ တေႃႇၼႆႉၵႂႃႇၼႆႉ ဢၼ်တီႈပီႈယၢမ်ႈပၼ် ၶူဝ်းလဵင်းၶူဝ်းသင်ၼႆႉ ပီႈဢမ်ႇလႆႈပၼ်ယဝ်ႉၼႆဝႃႈ။ ၸိူဝ်းၵေႃႈ ဝႆႉၸႂ်လီလီလႄႈ ၶဝ်ၵေႃႈဢုပ်ႇဢူဝ်းၵၼ်ၼႆၵေႃႈ ၼမ်ႉတႃပေႃးယိုင်ႈၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ ဢဝ်မိူဝ်းတႄႉ။ ပေႃးဢဝ်မိူဝ်းတႄႉယဝ်ႉၼႆ ၽၵ်းတူမိူင်းၵေႃႈ ပိၵ်ႉယဝ်ႉၼႃႇ။ ၼင်ႇၵူၼ်းၸႂ်ႉၶဝ် ၼႂ်းဝၢၼ်ႈၼႂ်းမိူင်း ၵူၼ်းၼႂ်းဝၢၼ်ႈၼႂ်းမိူင်းၼႆႉၵေႃႈ ၵူၼ်းၼႂ်းၸႂ်ႉၼႂ်းဝၢၼ်ႈၼႂ်းမိူင်း ဢေႃႈ ၶုၼ်ၸၢႆးႁဝ်း ၼၢင်းမႁႃႇတေႇဝီႇႁဝ်း လၢၼ် ၸဝ်ႈႁဝ်းၸိူဝ်းၼႆႉ ဢေႃႈ ႁဝ်းတေဢမ်ႇလႆႈတူၺ်းဢဝ်ၼေႃႈ၊ ဢၼ်ၶဝ်ယွင်ႈၶိူင်ႈ ဢၼ်ၶဝ်ၵႂႃႇၶဝ်ပႆ ဢၼ်ၶဝ်လဵၼ်ႈ ဢၼ်ၶဝ်ယွင်ႈၶိူင်ႈ ပေႃးလႆႈသႅဝ်ၼမ်ႉသႃႇ ႁဝ်းတေဢမ်ႇလႆႈသႅဝ် ႁဝ်းတေဢမ်ႇလႆႈသင်ယဝ်ႉၼႆဝႃႈ။ တေႃႈၼႆႉၵႂႃႇတႄႉ မၼ်းတေပဝ်ႇ ပေႃးမိူၼ်ၼင်ႇႁေႃႁၢမ်းဢဝ်ဝႃႈ မၼ်းဢမ်ႇမီးၽႂ်ဢဝ်ၼႃႇ၊ ဢဝ်ၵႂႃႇတၢႆမူတ်းမူတ်း တေဢဝ်ၵႂႃႇတၢႆမူတ်းမူတ်းဢဝ်လူး။ ၵမ်းၼႆႉ ပေႃးၶဝ်ပိၵ်ႉၽတူယဝ်ႉၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ၵေႃႈပဵၼ်ဢၼ်ႁွင်ႉဢၼ်ႁႆႈ ဢၼ်သေလၢႆတႄႉတႄႉဝႃႈ။ ၵွပ်ႈပိူဝ်ႈသင် ၶုၼ်ၼႆႉပဵၼ်ငိူဝ်ႈၼႆဝႃႈ။ ပိူၼ်ႈႁဵတ်းတၢင်းလီ ပိူၼ်ႈတေၵႂႃႇၼိပ်ႉပၢၼ်ႇ၊ ဢၼ်ၼႆႉသမ်ႉဝႃႈ ႁႅမ်ၵူၼ်းသမ်ႉဝႃႈ တေၵႂႃႇၼိပ်ႉ ဢဝ် တေၵႂႃႇမိူင်းၽီ ဢၼ်ဝႃႈၼၼ်ႉ မၼ်းတေၵႂႃႇပဵၼ်လႆႈ မၼ်းတေၵႂႃႇၼႃႈလၢႆးၵူၺ်း ၶဝ်ၵေႃႈဝႃႈၸိူင်ႉၼၼ်။ ၵေႃႈၼႆ ၸင်ႇလႆႈမီးၼူၵ်ႉမိၼ်ႁွင်ႉဢွၵ်ႇမႃးလႄႈ ၼူၵ်ႉဢိူၺ်းၼႆႉ သင်ဝႃႈသူၶႂ်ႈၵိၼ်ၼိူဝ်ႉၼႆၵေႃႈ ဝၼ်းမိူဝ်ႈၼႆႉၼႆႉ ပိူၼ်ႈတေႁႅမ် ၼၢင်းတေႇဝီႇၶဝ် တေႁႅမ်ၶုၼ်ၸၢႆးၶဝ် မူတ်းမူတ်းယဝ်ႉၼႆႉ ပေႃးသမ်ႉသူၶႂ်ႈၵိၼ်ၵေႃႈ ၵႂႃႇတီႈဢၼ်ပိူၼ်ႈႁဵတ်းႁၢင်ႈႁႅၼ်းဝႆႉၼၼ်ႉလႄႈ ၼႆဝႃႈ။ သူတေလႆႈၵိၼ်ဢေႃႈ ၼႆဝႃႈ။ မိူဝ်ႈၼႆႉ ပိူၼ်ႈတေႁႅမ်ဢႃႈ ၼႆဝႃႈ။ ပိူၼ်ႈတေႁႅမ်ဢႃႈ ပိူၼ်ႈတေၶႃႈတေႁႅမ်ဢႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၶဝ်ၵေႃႈဢွၼ်ၵၼ်ဢဝ်ၵႂႃႇ တီႈၶုမ်မႄႈမႃႉၼႆႉ ပေႃးတၢၼ်ႇမိူၼ်ၼင်ႇၵူၼ်း ၺႃးတူတ်ႈၺႃးတၢမ်ႇဢႃႈ ၶဝ်ႁဵတ်းပၼ်ၼၼ်ႉ ၶူဝ်း ဢၼ်ၼၼ်ႉ ၶူဝ်းယွင်ႈၶူဝ်းသင်ၵေႃႈ ဢဝ်ဢွၵ်ႇဢေႈ ယဝ်ႉၵေႃႈ ႁႂ်ႈပႆတိၼ်လွၵ်ႇလွၵ်ႇလၢႆလၢႆၵူၺ်း ဢမ်ႇႁႂ်ႈသႂ်ႇၶႅပ်းၶမ်းၶႅပ်းသင်ဢႃႈ မိူၼ်ၼင်ႇၵူၼ်းမီးတၢမ်ႇမၼ်းၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မၼ်းၵေႃႈႁၢင်ႈႁႅၼ်း ပၢၼ်ႉၶမ်းဝႆႉဢႃႈ။ မၼ်းလူဝ်ႇဢဝ်ဢၼ်ၼၢင်း ဢဝ်ဢၼ်ၸဝ်ႈၸၼ်ႇတၵုမႃႇရ ၵွႆပႆတွၼ်ႈတၢင်းဢႃႈ ပုရေႃးႁိတ်ၼၼ်ႉ။ လႄႈၵေႃႈ ပိူဝ်ႈမၼ်းပဵၼ်ငဝ်ႈဢၼ်တီႈမၼ်းပဵၼ်ယၢၼ်ႇသူႇၵၼ်ဝႆႉလႄႈ မၼ်းၽိတ်းၸႂ်ၵၼ်ဝႆႉလႄႈ မၼ်းၸင်ႇလႆႈဢဝ်ၽႃႉမိတ်ႈၼႆႉလႄႈ တိုၵ်ႉတေတတ်းၶေႃးဝႆႉဝႃႈၼႆ။ ပေႃးဝႃႈတေတတ်းၶေႃးၵေႃႈ ၶုၼ်သဵတ်ႈၸႃးၼႆႉ မိၼ်လူင်းမႃးလႄႈ မႃးယူႇၼိူဝ်ၵၢင်ႁၢဝ်ၼႆႉ မႂ်းယႃႇပေႁဵတ်းၼႆဝႃႈ။ ပေႃးဝႃႈမႂ်းႁဵတ်းၼႆၼႆႉ မႂ်းတိူဝ်ႉတူဝ်မၼ်းၵေႃႈ ၵဝ်တေႁႅမ်မႂ်းပႅတ်ႈမိူဝ်ႈလဵဝ်ၵမ်းၼႆႉ ၵဝ်တေၽၼ်းၶေႃးမႂ်းပႅတ်ႈမိူဝ်ႈလဵဝ်ၵမ်းလဵဝ်ၼႆႉ ဢဝ်မၼ်းတူၵ်းၸႂ်ပႅတ်ႈဝႃႈၼၼ် ပုရေႃးႁိတ်ၼၼ်ႉ။ ဢဝ်မၼ်းတူၵ်းၸႂ်ၵေႃႈလႅၼ်ႈဝႃႈ မၼ်းၵေႃႈပွႆႇၶဝ်မူတ်းမူတ်းဝႃႈ။ ပေႃးပဵၼ်ၸိူင်ႉၼၼ်မႃး ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈယိူၼ်ႉလႆႈ ပေႃးယိူၼ်ႉလႆႈၵေႃႈ ထုပ်ႉထုပ်ႉပေႃႉပေႃႉမၼ်းၼႆႉၵေႃႈ ဢဝ်မၼ်းတၢႆထင်တီႈဝႆႉ။ ၵမ်းၼႆႉ မၼ်းသမ်ႉၶိုၼ်းတေ ၶဝ်သမ်ႉတေဢဵၼ်းဢၢၼ်းၵႂႃႇႁႅမ် ၵႂႃႇပေႃႉထုပ်ႉဢၼ်ၶုၼ်မိူင်း ဢေႇၵရႃႇၸႃႇၼၼ်ႉ။ ၵမ်းၼႆႉ ၶုၼ်ၸၢႆးၸၼ်ႇတၵုမႃႇရ ၸင်ႇတေႁၢမ်ႈဝႆႉဝႃႈ ယႃႇပေႁဵတ်း ယႃႇပေႁဵတ်း ၼႆဝႃႈ။ ပဵၼ်ၸိူင်ႉၵေႃႈယဝ်ႉဝႃႈ ယႃႇပေႁဵတ်း ၼႆဝႃႈ။ ၵမ်းၼႆႉ ၶုၼ်ၽီၸင်ႇတေဝႃႈ မႂ်းၼႆႉမိူၵ်ႈၼႃႇ၊ မႂ်းပေႃးဢမ်ႇမီးပိင်ႇၺႃႇတၢင်းႁူႉ၊ မႂ်းပဵၼ်ငိူဝ်ႈ ပဵၼ်ၶုၼ်မိူင်းၼႆႉ ဢမ်ႇၵိုင်ႇပဵၼ်ၶုၼ်မိူင်းသေဢိတ်း ၼႆဝႃႈ။ ဢၼ်လႂ်ၽိတ်း ဢၼ်လႂ်ထုၵ်ႇၵေႃႈ ဢမ်ႇႁူႉဝႃႈ။ ၵုမ်ႇၵႃႈ ႁႂ်ႈမိူဝ်းမိူင်းၽီဢၼ်ဝႃႈၼႆႉ ပေႃးဢမ်ႇႁဵတ်းလီၼႆ ၸွင်ႇမၼ်းမႃးၵေႃႈဢမ်ႇလႆႈ၊ ၸွင်ႇမၼ်းမႃးၵေႃႈဢမ်ႇၸႂ်ႈဝႃႈ။ ပေႃးဢမ်ႇမီးသိၼ်မီးထမ်း ဢမ်ႇမီးတႃႇၼသီႇလၼၼ်ႉ ၸွင်ႇမၼ်းတေမႃးၵေႃႈဢမ်ႇလႆႈ။ လိူဝ်သေမႂ်းႁဵတ်းၼႆ မႂ်းတေၵႂႃႇၼႃႈလၢႆးၵေႃႈ တေယူႇမိူင်းၼၼ်ႉ မၼ်းဢမ်ႇပဵၼ်လႆႈလူး တေမႃးမိူင်းၽီၼၼ်ႉၼႆဝႃႈ။ ဢၼ်ၼႆႉ တူဝ်ၶုၼ်သဵတ်ႈၸႃးလၢတ်ႈၵမ်းလဵဝ်။ ဢၼ်ၼႆႉ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇၽွမ်ႉဢႃႈ။ ပေႃးဢမ်ႇပၼ်တၢႆၵေႃႈ ယႃႇပေပၼ်မၼ်းယူႇဢႃႈ ၼႂ်းဝၢၼ်ႈၼႂ်းမိူင်းႁဝ်းၼႆႉ။ သူင်ႇမၼ်းၵႂႃႇယူႇတီႈဢၼ် ဝၢၼ်ႈတုၵ်ႉၵတႃႇ ဝၢၼ်ႈၸၼ်ႇထရႃး ဢၼ်ဝႃႈၼၼ်ႉ ဝၢၼ်ႈဢၼ်ၵူၼ်းတုၵ်ႉၶလိူဝ်ပိူၼ်ႈၼၼ်ႉ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ၶဝ်ၸင်ႇလႆႈယုၵ်ႉယွင်ႈဢဝ်ၸဝ်ႈၸၼ်ႇတၵုမႃႇရ ၶိုၼ်ႈပဵၼ်ၶုၼ်ၶဝ်။ ပေႃႈမၼ်းၼၼ်ႉၵေႃႈ ၵႂႃႇယူႇတီႈဢၼ်ဝၢၼ်ႈတုၵ်ႉၶလမ်းပၢၵ်ႇဢေႃႈ။ ၼႆႁဝ်းဝႃႈ ဝၢႆးသေၼၼ်ႉမႃး ၸဝ်ႈၸၼ်ႇတၵုမႃႇရၵေႃႈ သမ်ႉၶိုၼ်းၸွမ်းတြႃးၶုၼ် 10 ပိူင် ႁဵတ်းႁၢင်ႈသၢင်ႈပွင်ၵႂႃႇ ႁဵတ်းတႃႇၼသီႇလၵႂႃႇ။ လႄႈၵေႃႈ ပိူဝ်ႈသင်ၼႆ လွင်ႈၸၢတ်ႈတေႃႇ ၸဝ်ႈၸၼ်ႇတၵုမႃႇရၼႆႉ မၼ်းမွၵ်ႇၼႄလွင်ႈပိူင်ဝႃႈ လွင်ႈတၢင်းယိူၼ်ႉၵၼ်ၼႆႉ တီႈတႄႉ ပေႃးမၼ်းၶႂ်ႈႁဵတ်းႁၢႆႉ ပၼ်ပုရေႃးႁိတ်ၼၼ်ႉၵေႃႈ လႆႈၵမ်းလဵဝ်။ မၼ်းၵေႃႈပဵၼ်ၵူၼ်းမီးဢႃႇၼႃႇၵေႃႉၼိုင်ႈ။ ၵူၺ်းၵႃႈ မၼ်းၵေႃႈယိူၼ်ႉဢဝ်ၶၼ်ႇထီႇ ယိူၼ်ႉဢဝ် ယိူၼ်ႉတေႃႇထိုင်ပေႃးသုတ်းၼၼ်ႉၼႃႇ။ ဢၼ်ၼႆႉၸင်ႇလႆႈႁွင်ႉဝႃႈ ၶၼ်ႇတီႇပႃႇရမီႇၼႆႉ။ ဢၼ်ၼႆႉၵေႃႈ ၵပ်းၵၢႆႇလူၺ်ႈလွင်ႈၶၼ်ႇတီႇပႃႇရမီႇ မိူၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉၵေႃႈ တေလႆႈဝႃႈ ဢဝ်မႃးၸႂ်ႉတိုဝ်းပဵၼ်တြႃးႁဝ်းၵေႃႈလႆႈၼင်ႇၵဝ်ႇ။ တေႃႈၼင်ႇယင်းဢမ်ႇမီးၽႂ် တေမႃးဝႃႈႁဝ်း တေမႃးႁဵတ်းႁၢင်ႈႁဝ်း ႁႂ်ႈႁဝ်းပေႃးတၢႆ တေမႃးႁဵတ်းႁၢင်ႈႁဝ်း ပေႃႈမႄႈပီႈၼွင်ႉႁဝ်း ႁိမ်းႁွမ်းၸမ်ႁဝ်းၼၼ်ႉ ပိူၼ်ႈယင်းဢမ်ႇႁဵတ်းလႆႈတၢၼ်ႇၼၼ်ႉ။ ႁဝ်းသမ်ႉလူဝ်ႇတိုၵ်းတူဝ် တိုၵ်းပေႉတူဝ်ပေႉၸႂ်ၵၼ်ၼႃႇ။ ဢၼ်ၼႆႉၵေႃႈ ဢဝ်ၼႆႉသႂ်ႇဢူၵ်းသႂ်ႇၸႂ် ၼႂ်းၶၼ်ႇတီႇပႃႇရမီႇ ၼႂ်းၸၢတ်ႈတေႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁႂ်ႈမီးၸႂ်ၶၼ်ႇတီႇ ႁႂ်ႈမီးၸႂ်ယိူၼ်ႉၵၼ်ႈ ဢမ်ႇႁဵတ်းႁၢႆႉတေႃႇဢၼ်ၵူၼ်းၶႂ်ႈႁဵတ်းႁၢႆႉတေႃႇၸဝ်ႈၵဝ်ႇ။ ဢၼ်ၼႆႉၵေႃႈ သွၼ်ႁႂ်ႈႁူႉဝႃႈ ႁႂ်ႈမီးလွင်ႈတၢင်းၶၼ်ႇတီႇပႃႇရမီႇ။ ဢၼ်ၼႆႉၵေႃႈပဵၼ်တွၼ်ႈသွၼ် တႃႇႁဝ်းတေပဵၼ်ႁႅင်း တႃႇတေၵျၢင်ႉတိုဝ်းၵမ်ၵႂႃႇတၢင်းၼႃႈၼႆႉၵေႃႈ ဢၼ်လႂ်သေၵေႃႈယဝ်ႉ ပေႃးႁဝ်းဢဝ်မေႃၸႂ်ႉၼႆၵေႃႈ မၼ်းၵေႃႈပဵၼ်တြႃးၼၼ်ႉၼႃႇ။ ၵေႃႈၼႆ သမ်ႉၶိုၼ်းသိုပ်ႇမႃးၼႆ ၶၢဝ်းယၢမ်းမၼ်းၵေႃႈ ယင်းတိုၵ်ႉလိူဝ်ၽွင်ႈ။ သိုပ်ႇမႃးၼႂ်းၸၢတ်ႈတေႃႇပုတ်ႉထၵမ်ႇၽြႃးပဵၼ်ၸဝ်ႈႁဝ်း ပဵၼ်ဢုပဵၵ်ႉၶႃႇပႃႇရမီႇ ဢၼ်တီႈပဵၼ်ၼႃႇရထသၢင်ၼၼ်ႉ။ ပေႃးပဵၼ်ၼၼ်မႃးၼႆႉ မီးဝၼ်းၼိုင်ႈမႃးၼႆႉ ပုတ်ႉထၵမ်ႇၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးပၼ် ၸဝ်ႈသင်ႇၶႃႇရႁၢၼ်းၶဝ်ဝႃႈ ၼႆဝႃႈ ၸႂ်ႁဝ်းၼႆႉ လူဝ်ႇဝႆႉပဵၼ်ဢုပဵၵ်ႉၶႃႇ ဝႆႉမိူၼ်ၼင်ႇၽႅၼ်ႇလိၼ်မိူင်းဝႃႈ။ မၼ်းၶႂ်ႈတူၵ်းမႃးၸိူင်ႉႁိုဝ်ၵေႃႈ ဢမ်ႇပွင်ႇ ဢမ်ႇထႃႉ ဢမ်ႇၶၢင်း ဢမ်ႇလၢဝ်။ ႁႂ်ႈမီးၸႂ်ပဵၼ်ဢုပဵၵ်ႉၶႃႇပႅတ်ႈဝႃႈ ႁွင်ႉမဵတ်ႉတႃႇ ၵရုၼႃႇ မုတိတႃႇ ထိုင်တီႈၵမ်းလိုၼ်းသုတ်းမႃးၵေႃႈ ဝႆႉပဵၼ်ဢုပဵၵ်ႉၶႃႇပႅတ်ႈၼၼ်ႉၼႃႇ။ ယႃႇပေၵႂႃႇၸူမ်းတီႈဢၼ်ပိူၼ်ႈယွင်ႈယေႃး၊ ယႃႇပေၵႂႃႇၸႂ်လမ်တီႈဢၼ်ပိူၼ်ႈလႆႈဝႃႈ လႆႈသႄႉလႆႈၼႄးႁဝ်းၼၼ်ႉၼႆႉ ၶိုဝ်းယူႇဝႆႉဝၢင်းပဵၼ်ဢုပဵၵ်ႉၶႃႇပႅတ်ႈလႄႈ ၼႆဝႃႈ။ ဢၼ်ၼႆႉ လွင်ႈတၢင်းဢုပဵၵ်ႉၶႃႇပႃႇရမီႇၼၼ်ႉၼႆႉၵေႃႈ ပုတ်ႉထၵမ်ႇၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃး မိူဝ်ႈဢၼ်မၼ်းၸဝ်ႈယင်းတိုၵ်ႉသၢင်ႈပႃႇရမီႇ ပဵၼ်ၸဝ်ႈၼႃႇရထသၢင် ဢၼ်ယူႇၼႂ်းမိူင်းသၢင် ဢၼ်ပဵၼ်ၶုၼ်ယူႇၼႂ်းမိူင်းသၢင်ၼၼ်ႉ။ ယွၼ်ႉပိူဝ်ႈၼၼ်ၼႆလႄႈ ၼႂ်းမိူင်းမိထိလႃႇၼၼ်ႉ သမ်ႉမီးမိူင်းၼိုင်ႈပဵၼ်ဝိထေႇႁႃႇဝႃႈ မၼ်းယူႇၼႂ်းတိူင်းမိထိလႃႇၼၼ်ႉ ၸင်ႇတေမီး ၶုၼ်ဢင်ႇၶရလႃႇၸႃႇဝႃႈ ၸိုဝ်ႈၶုၼ်မိူင်းၼၼ်ႉ။ ဢင်ႇၶရလႃႇၸႃႇၼႆႉ မၼ်းၸွမ်းတြႃး 10 ပိူင်ဝႃႈ ၶွင်ၶုၼ်ၼႆႉ။ တြႃး 10 ပိူင်ၼႆႉ ဢၼ်မိူၼ်ၼင်ႇၶုၼ်ၼႂ်းမိူင်းထႆး ဢၼ်ရတ်ႉၸၵၢၼ်ထီႉ 9 ၼၼ်ႉၼႃႇ ၸွမ်းဢၼ်တြႃး 10 ပိူင်ၼၼ်ႉဝႃႈ။ ပေႃးပဵၼ်ၸိူင်ႉၼၼ်မႃးၼႆႉ မီးဝၼ်းၼိုင်ႈမႃးၼႆႉ လိူၼ်မၼ်းငၢႆဝႆႉဝႃႈ။ ၵမ်းၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်းမႃး ဢမၢတ်ႈၶဝ် ၵူၼ်းၼႂ်းႁေႃၶဝ် မႃးၸူႉတုမ်ၵၼ်ယဝ်ႉၵေႃႈ မၼ်းၵေႃႈငႅၼ်းၶိုၼ်ႈၵႂႃႇၼိူဝ်လိူၼ် တီႈဢၼ်မၼ်းငၢႆဝႆႉၼၼ်ႉ။ လိူၼ်ငၢႆမိူၼ်ၸိူင်ႉၼႆၼႆႉ ႁဝ်းတေႁဵတ်းသင်လီၼေႃႈ ၼႆဝႃႈ။ ႁဝ်းတေႁဵတ်းဢၼ်လႂ်ၼႆႉ မၼ်းတေမီးဢၵျူဝ်းဝႃႈ ထုၵ်ႇလီႁဵတ်းဢၼ်လႂ် ၼႆဝႃႈ။ မၼ်းၵေႃႈသမ်ႉၶိုၼ်းတူၺ်းၵႂႃႇတီႈဢမၢတ်ႈၶဝ်ဝႃႈ။ ဢမၢတ်ႈၶဝ်ၼႆႉ တင်းသဵင်ႈၼႆႉ မီးယူႇသၢမ်ၵေႃႉ။ ဝိသႆးၼႆႉၼႃႇ ဝိသယဢမၢတ်ႈၵေႃႉၼိုင်ႈဝႃႈ၊ သုၼမဢမၢတ်ႈၵေႃႉၼိုင်ႈဝႃႈ၊ ဢရတဢမၢတ်ႈၵေႃႉၼိုင်ႈဝႃႈ၊ မီးသၢမ်ၵေႃႉဝႃႈ။ ပေႃးဝႃႈတူၺ်းၶဝ်ၵႂႃႇၵေႃႈ တေႁဵတ်းသင်လီၼႆ မိူၼ်ၼင်ႇထၢမ်တူၺ်း တိူင်ႇပၢင်ႇတူၺ်းၼၼ်ႉၼႃႇ။ ၵေႃႈၼႆ သုၼမဢမၢတ်ႈၼၼ်ႉၼႆႉ သမ်ႉဝႃႈၸိူင်ႉႁိုဝ်ၼႆဝႃႈ ႁဝ်းထုၵ်ႇလီယုၵ်ႉသိုၵ်းယုၵ်ႉသင်ႁဝ်းလႄႈ ၵႂႃႇတေႃႇသူႈၵပ်းပိူၼ်ႈၼႃႇ၊ လူဝ်ႇၶဝ်ႈၼႃႈသိုၵ်းဢႃႈ၊ လူဝ်ႇတိုၵ်းသိုၵ်းဢႃႈ၊ ႁဝ်းလူဝ်ႇႁၢင်ႈႁႅၼ်းၶူဝ်းႁဝ်း ၵႂႃႇတိုၵ်းသိုၵ်းဢႃႈ ၼႆဝႃႈ။ ၵမ်းၼႆႉသမ်ႉ ဢရတ ဢၼ်ႁၢင်ႈႁႅၼ်းတိုၵ်းသိုၵ်းၼႆႉ ပဵၼ်ဢရတ။ ၵမ်းၼႆႉ သုမၼၼႆႉ သမ်ႉဝႃႈၸိူင်ႉႁိုဝ်ၼႆဝႃႈ တွၼ်ႈၼၼ်ႉ ၼႂ်းဝၢၼ်ႈၼႂ်းမိူင်းၼႆႉ ပိူၼ်ႈပေႃးၽွမ်ႉႁူမ်ႈႁဝ်းသဵင်ႈသဵင်ႈယဝ်ႉ၊ ပိူၼ်ႈပေႃးၶိုၼ်ႈယူႇၸွမ်းႁဝ်းသဵင်ႈသဵင်ႈယဝ်ႉ၊ ႁဝ်းတေၵႂႃႇတိုၵ်းႁဵတ်းသင်၊ ယၢၼ်ႇသူႇႁဝ်းၵေႃႈဢမ်ႇမီး။ တႃႇလိူၼ်ငၢႆမိူၼ်ၸိူင်ႉၼႆၼႆႉ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ႁွင်ႉၵူၼ်းမႃးၽွၼ်ႉမႃးၵႃႈမႃးလမ်း ပျေႃႇၸွမ်းဢႃႇယုင်ႇၼႆ ၵႃႇမၵုင်ႇၼႆႉ ဢမ်ႇလီႁိုဝ်ၼႆ ႁႂ်ႈပိူၼ်ႈမႃးလဵတ်းတိင်ႇ ႁွင်ႉၽဵင်းႁွင်ႉၵႂၢမ်း ၵႃႈၵႃႈၽွၼ်ႉၽွၼ်ႉၼႆႉ ပျေႃႇၸွမ်းဢႃႇယုင်ႇၵႃႇမၵုင်ႇၼႆႉ ၶႅမ်ႉၶဝ်ၼႆဝႃႈ။ ဢမၢတ်ႈၵေႃႉၼႆႉ ၵမ်းၼႆႉ ဝိသယဢမၢတ်ႈၼႆႉ သမ်ႉဝႃႈ မၼ်းဢမ်ႇမီးဢၵျူဝ်းသင် ၸဝ်ႈၶုၼ်ၼႆဝႃႈ။ ဢၼ်ပျေႃႇဢၼ်မူၼ်ႈၼႆႉ မၼ်းႁႃငၢႆႈဝႃႈ။ ႁဝ်းၵေႃႈ ပေႃးပျေႃႇပေႃးမူၼ်ႈမႃးၼႆႉ ဢမ်ႇႁူႉၵႃႈႁိုဝ်၊ မၼ်းပဵၼ်ဢၼ်မဵဝ်းႁႃငၢႆႈယူႇဝႃႈ။ ပေႃးဝႃႈ မၼ်းပဵၼ်လိူၼ်ငၢႆႈၸိူင်ႉၼႆၼႆႉ ႁဝ်းထုၵ်ႇလီၵႂႃႇႁႃ ဢၼ်ၽူႈမီးပိင်ႇၺႃႇတၢင်းႁူႉၼႆဝႃႈ။ ႁဝ်းမိူဝ်းႁႃထၢမ်ပျႅတ်ႉသၼႃႇ လွင်ႈတၢင်းပိင်ႇၺႃႇတၢင်းႁူႉ ဢၼ်ပုၵ်ႉၵူဝ်ႇ ဢၼ်ပိူၼ်ႈမီးတၢင်းႁူႉတၢင်းႁၼ်ၼၼ်ႉ ႁဝ်းထုၵ်ႇလီမိူဝ်းႁႃၼႆဝႃႈ။ ပေႃးပဵၼ်ၸိူင်ႉၼၼ်မႃးၼၼ်ႉ ဢေႇၵရႃႇၸႃႇၼႆႉ မၼ်းၵေႃႈပွင်ႇၸႂ်ၵမ်းၼႆႉ ပေႃးၸိူင်ႉၼၼ်ၵေႃႈလီဢႃႈ ႁဝ်းတေဢွၼ်ၵၼ်မိူဝ်း။ ႁဝ်းသမ်ႉတေမိူဝ်းႁႃတီႈၽႂ်လႃႇၼႆ ဢမၢတ်ႈၶဝ်သၢမ်ၵေႃႉၼၼ်ႉၵေႃႈ တၢင်ႇၵေႃႉၵေႃႈတၢင်ႇဝႃႈသလၢတ်ႇ ၶဝ်ၼႆႉလီၼႆၼၼ်ႉၼႃႇ။ ၵမ်းၼႆႉ ၸင်ႇတေမီး ဢရတဢမၢတ်ႈၼၼ်ႉ ၸင်ႇတေဝႃႈ သလႃႇၶႃႈၼႆႉ ၶုၼ်းၼသီႇဝၵ မၼ်းမီးၵေႃႉၼိုင်ႈၼႆႉ ဢၼ်ၼႆႉ လႆႈၶႅမ်ႉၼႃႇ ၸိုဝ်ႈသဵင်ၵေႃႈ သမ်ႉလင်ၼႃႇဝႃႈၼၼ်။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆႉ ၶဝ်ၵေႃႈၸူၼ်းၵၼ်ၵႂႃႇတီႈယူႇတီႈသဝ်း ၶုၼ်းၼၵၸီႇဝၵၼၼ်ႉ တီႈပႃႇမိထယ။ ပေႃးဝႃႈၶဝ်မိူဝ်းယဝ်ႉၼႆၵေႃႈ ပေႃးမိူဝ်းၼင်ႈယဝ်ႉၼႆၵေႃႈ ၶုၼ်းၼၵၸီႇဝၵၼၼ်ႉၼႆၵေႃႈ ႁပ်ႉတွၼ်ႈလီၼႃႇဝႃႈ။ ပေႃးႁပ်ႉတွၼ်ႈယဝ်ႉၼႆၵေႃႈ တူင်ႉတၵ်ႉၵၼ်ပႆယူႇလီၼၼ်ႉၼႃႇ။ ၵမ်းၼႆႉ ၶုၼ်ႁေႃၶမ်း ဢေႇၵရႃႇၸႃႇၼႆႉ ၸင်ႇတေထၢမ်ဝႃႈ ပေႃးႁဵတ်းသင်ၼႆဝႃႈ သမ်ႉတေလႆႈၵႂႃႇမိူင်းၽီဝႃႈ၊ ပေႃးႁဵတ်းမဵဝ်းလႂ်ဝႃႈ ႁဵတ်းဢၼ်လႂ် တေလႆႈၵႂႃႇမိူင်းၽီဝႃႈ၊ ပေႃးႁဵတ်းဢၼ်လႂ် သမ်ႉတေတူၵ်းၼရၢႆးဝႃႈ၊ မၼ်းထၢမ်ဢၼ်ၼႆႉဝႃႈ။ ၵၢၼ်လီလႄႈ ၵၢၼ်ဢမ်ႇလီၼၼ်ႉ ၵၢၼ်ၵုသူဝ်ႇလႄႈ ဢၵုသူဝ်ႇၼၼ်ႉ ႁဵတ်းၵၢၼ်မဵဝ်းလႂ်လႄႈ တေလႆႈၵႂႃႇမိူင်းၽီဝႃႈ၊ ႁဵတ်းၵၢၼ်မဵဝ်းလႂ်လႄႈ တေတူၵ်းၼရၢႆးၼႆဝႃႈ။ ဢၼ်ၼႆႉ မၼ်းယင်းဢမ်ႇတၼ်းတွပ်ႇတိူဝ်ႉၼႆ မၼ်းသမ်ႉၶိုၼ်းသိုပ်ႇၵႂႃႇထႅင်ႈဝႃႈ ပေႃႈမႄႈႁဝ်း ၶူးသြႃႇသုမႃးႁဝ်း တီႈဢၼ်မီးၵုင်ႇၵျေးၸူးတေႃႇၶဝ်ၼၼ်ႉ ႁဝ်းတေလႆႈဝႆႉဝၢင်းၸႂ်ၸိူင်ႉႁိုဝ်ၼႆဝႃႈ၊ ထၢမ်ဝႆႉၸိူင်ႉၼၼ်ဝႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆ မၼ်းၸင်ႇတေတွပ်ႇ။ ဝၢႆးသေၼၼ်ႉမႃးၼႆ မၼ်းၵေႃႈသမ်ႉတွပ်ႇၶိုၼ်းၼၼ်ႉၼႃႇ။ ႁဵတ်းၵုသူဝ်ႇၵေႃႈ ဢမ်ႇလႆႈၵုသူဝ်ႇဝႃႈ၊ ႁဵတ်းဢၵုသူဝ်ႇၵေႃႈ ဢမ်ႇလႆႈဢၵုသူဝ်ႇဝႃႈ။ ႁဵတ်းၵုသူဝ်ႇၵေႃႈ ဢမ်ႇလႆႈ၊ မိူၼ်ၼင်ႇႁဝ်းဢွၼ်ၵၼ်ႁဵတ်းၵုသူဝ်ႇဝႃႈ၊ ႁဵတ်းဢၵုသူဝ်ႇၵေႃႈ မၼ်းဢမ်ႇလႆႈႁပ်ႉဝႃႈ။ ႁဵတ်းလီ လႆႈလီဢမ်ႇမီး၊ ႁဵတ်းႁၢႆႉ လႆႈႁၢႆႉဢမ်ႇမီးၼႆဝႃႈ။ ၵူၼ်း ပိူၼ်ႈပႅတ်ႉပိူၼ်ႈလႅၼ်ၵႆၼႆဝႃႈ၊ မိူင်းၽီဝႃႈ မိူင်းသၢင်ဝႃႈ မိူင်းၼရၢႆးဝႃႈ ၸိူဝ်းၼႆႉ မၼ်းဢမ်ႇမီးဝႃႈ။ မၼ်းသမ်ႉဝႃႈၸိူင်ႉၼႆ တွပ်ႇၸိူင်ႉၼၼ်ဝႃႈ။ ဢၼ်ၵူၼ်းႁဵတ်းတၢင်းလူႇတႃႇၼၼႆႉ ပဵၼ်ၵူၼ်းငိူဝ်ႈဝႃႈ၊ ဢၼ်ၵူၼ်းယွၼ်းၼႆႉ ပဵၼ်ၵူၼ်းလႅတ်းဝႃႈ။ မၼ်းဝႃႈၸိူင်ႉၼႆ တီႈၶုၼ်ႁေႃၶမ်းဝႃႈ ၵူၼ်းႁဵတ်းတႃႇၼၼႆႉ ပဵၼ်ၵူၼ်းငိူဝ်ႈဝႃႈ၊ မၼ်းဢမ်ႇမီးဢၵျူဝ်းသင်ဝႃႈ။ ၵူၼ်းယွၼ်းသမ်ႉ ပဵၼ်ၵူၼ်းလႅတ်းဝႃႈ၊ ၶဝ်ဢမ်ႇႁႃသင် ၶဝ်မႃးယွၼ်းၵႂႃႇလူးၼႆ ဢၼ်ႁဝ်းပၼ်ၼႆႉ ႁဝ်းငိူဝ်ႈ၊ ဢၼ်ၶဝ်ယွၼ်းၼႆႉ ၶဝ်လႅတ်းဢၼ်ၼၼ်ႉၼႆဝႃႈ။ မၼ်းၵေႃႈဝႃႈၵႂႃႇၸိူင်ႉၼႆ။ ၵမ်းၼႆႉ ပေႃးမၼ်းၶႂ်ႈတူၺ်း ၶုၼ်ႁေႃၶမ်းၼႆႉ ဢသင်ႇပႃးၸႂ်ၵမ်းၼႆႉ သတ်ႉတဝႃႇ တင်းမူတ်းတင်းသဵင်ႈလူးၼႆဝႃႈ၊ တင်းမူတ်းတင်းမဵဝ်း သတ်ႉတဝႃႇၼႆႉ မၼ်းမီးၸဵတ်းၼႃႇ။ တုၵ်ႉၶ သုၶ ထၢတ်ႈလိၼ် ၼမ်ႉ လူမ်း ၾႆး ယဝ်ႉၵေႃႈ မီးၸႂ် မီးယူႇၸဵတ်းၼၼ်ႉၼႃႇ။ သတ်ႉတဝႃႇၼၼ်ႉၵေႃႈ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးၵူၺ်းဝႃႈ။ ပေႃးတၢႆမႃးၼႆၵေႃႈ ထၢတ်ႈလိၼ်ၵေႃႈ ယဵၼ်းပဵၼ်ထၢတ်ႈလိၼ်၊ ထၢတ်ႈၼမ်ႉၵေႃႈ ယဵၼ်းပဵၼ်ထၢတ်ႈၼမ်ႉ၊ ထၢတ်ႈၾႆးၵေႃႈ ယဵၼ်းပဵၼ်ထၢတ်ႈၾႆး။ သုၶ တုၵ်ႉၶ မၼ်းဢမ်ႇမီး၊ မၼ်းၵႂႃႇႁင်းမၼ်းၵူၺ်းၼႆဝႃႈ။ ပေႃးမိူဝ်ႈလႂ်လႄႈ ပေႃး 60 ၵမ်ႇၽႃႇတဵမ်မႃးယဝ်ႉၼႆၵေႃႈ မၼ်းတေလွတ်ႈလႅဝ်းၵႂႃႇႁင်းမၼ်းၼႆ၊ မၼ်းတေၵႂႃႇထိုင်တီႈၼိပ်ႉပၢၼ်ႇႁင်းမၼ်းၵူၺ်းဝႃႈ။ ႁဵတ်းႁၢႆႉႁဵတ်းမိူၵ်ႈႁဵတ်းလိူင်ႇသင်ၼႆၵေႃႈ မၼ်းဢမ်ႇမီးတၢင်းၽိတ်းသင်ဝႃႈ။ မိူၼ်ၼင်ႇ ပေႃးႁဝ်းၵႂႃႇၽႃႈ ႁဝ်းၵႂႃႇၶႃႈၵႂႃႇၽၼ်းပိူၼ်ႈၼႆၵေႃႈ ပေႃးၽၼ်းတိူဝ်ႉၵႂႃႇၵေႃႈ မၼ်းပဵၼ်ၼႂ်းၵၢင်ၼႆဝႃႈ၊ မၼ်းဢမ်ႇၸႂ်ႈဝႃႈ ၽၼ်းၵူၼ်းတၢႆဝႃႈ။ ဢၼ်ၼႆႉၵေႃႈ ဢမ်ႇပဵၼ်ဢၵုသူဝ်ႇသင်ဝႃႈ။ ဢၼ်ၼႆႉ လွင်ႈတၢင်းဢၼ်တွပ်ႇၵႄႈမၼ်းၼၼ်ႉ တွပ်ႇၸိူင်ႉၼၼ်ဝႃႈ။ ၵေႃႈၼႆ ၵူၼ်းဢၼ်ၸွႆႈထႅမ်သမ်ႉ ဢရိတႃႇဢမၢတ်ႈၼၼ်ႉ မၼ်းၵေႃႈသမ်ႉႁွင်းႁပ်ႉဝႃႈ ၸႂ်ႈဢေႃႈ ၼႆဝႃႈ။ မိူဝ်ႈၵူႈပွၵ်ႈၼႆႉ ၶႃႈပဵၼ်ၵူၼ်းၶႃႈဝူဝ်း ၼႆဝႃႈ၊ မိူဝ်ႈၸၢတ်ႈၵွၼ်ႇပူၼ်ႉမႃးၼၼ်ႉ ၼႆဝႃႈ။ ၵေႃႈၼႆ ထိုင်တီႈၶႃႈတၢႆမႃးၼႆႉ သမ်ႉမႃးပဵၼ်ဢမၢတ်ႈၸဝ်ႈႁဝ်းယူႇ မႃးတူၵ်းၼႂ်းၸိူဝ်ႉၶိူဝ်းၸဝ်ႈႁဝ်း။ ယွၼ်ႉပိူဝ်ႈၼၼ်ၼႆႉ မိူဝ်ႈၵူႈပွၵ်ႈၼႆႉ မိူဝ်ႈၸၢတ်ႈၵွၼ်ႇၼႆႉ ၶႃႈလႆႈႁႅမ်ဝူဝ်း ဢၼ်ၶႃႈလႆႈၶႃႈလႆႈတၢႆၼၼ်ႉၼႆႉ ၶႃႈႁဵတ်းသင်လႄႈ ၶႃႈယင်းဢမ်ႇလႆႈႁပ်ႉဝႃႈ ဢၵုသူဝ်ႇၼၼ်ႉ ႁဵတ်းသင်ၶႃႈ ၶႃႈယင်းလႆႈမႃးပဵၼ်ၶုၼ်ယူႇလႃႇ ၼႆဝႃႈ။ တီႈတႄႉမၼ်းၼႆတႄႉၵေႃႈ ဢမၢတ်ႈၵေႃႉၼႆႉတႄႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ ၵုသူဝ်ႇဢၼ်တီႈမၼ်းလႆႈႁဵတ်းၼႆႉ မၼ်းပၼ်ဢၵျူဝ်းဢွၼ်တၢင်းဝႃႈ။ ၵုသူဝ်ႇမၼ်းလႆႈႁဵတ်းၸိူင်ႉႁိုဝ်ၼႆ မၼ်းလႆႈဢဝ်လွၵ်ႇမႆႉ ၵႂႃႇပူႇၸႃႇ တီႈပဵၼ်ၸေႇတီႇၵွင်းမူးၶွင်ၽြႃးပဵၼ်ၸဝ်ႈၵတ်ႉသပ။ ဢၼ်ၼႆႉမၼ်းႁူႉလႆႈၸၢတ်ႈလဵဝ်ၵၼ်ၼႃႇ။ တီႈတႄႉ ဢၼ်မၼ်းလႆႈမႃးပဵၼ်ဢမၢတ်ႈၼႆႉၵေႃႈ ပိူဝ်ႈၽွၼ်းလီ ဢၼ်မၼ်းလႆႈၵႂႃႇ လူႇတၢၼ်းဝႆႈသႃၸေႇတီႇ ဢၼ်တီႈပဵၼ်ထၢတ်ႈတေႃႇၶွင်ၽြႃးပဵၼ်ၸဝ်ႈၵတ်ႉသပ။ ဢၼ်ၼႆႉမၼ်းဢမ်ႇႁူႉလူး။ ဢၼ်ၼႆႉ ၼႃႇရထသၢင်ၼႆႉ မၼ်းၵႄႈၵႂႃႇၼၼ်ႉ။ ၵူၺ်းၵႃႈ ပေႃးႁဝ်းတေဝႃႈၼႆ မၼ်းယၢဝ်းၼႃႇ။ တီႈတႄႉ ဢၼ်မၼ်းလႆႈမႃးၵုသူဝ်ႇမိူဝ်ႈလဵဝ်ၼႆႉ ဝၢႆးသေဢၼ်ၼႆႉမၼ်းတၢႆၵႂႃႇၼႆႉ ႁူႉဝႃႈမၼ်းၶိုၼ်းတေလူင်းတၢင်းတႂ်ႈၶိုၼ်း ဢၼ်ၼႆႉမၼ်းဢမ်ႇႁူႉဝႃႈ။ ၵူၺ်းၵႃႈ မၼ်းသမ်ႉထၢင်ႇဝႃႈ မၼ်းတွင်းၸၢတ်ႈပွၵ်ႈလဵဝ်ၵူၺ်းလူး ၸၢတ်ႈလဵဝ်ၵူၺ်းလူး။ မၼ်းဝႃႈမၼ်းလႆႈပဵၼ်ၵူၼ်းႁႅမ်ဝူဝ်းမႃးတလွတ်ႇ ဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းၼႆႉ ထိုင်တီႈမၼ်းတၢႆ မၼ်းယင်းဢမ်ႇၵႂႃႇတူၵ်းၼရၢႆးၼႆဝႃႈ မၼ်းသမ်ႉမႃးပဵၼ်ဢမၢတ်ႈလႆႈယူႇ။ ၵေႃႈၼႆ သွင်မႃးၼႆႉ ၸင်ႇတေမီးၵူၼ်းတုၵ်ႉၶၸႂ် ႁၼ်ၸႂ်ၵေႃႉၼိုင်ႈဝႃႈ။ ဢၼ်ၼႆႉၵေႃႈ မိူဝ်ႈၵွၼ်ႇ ဢွၼ်တၢင်းၸၢတ်ႈၵွၼ်ႇၼႆႉ မၼ်းယၢမ်ႈပဵၼ်သထေးမႃးဝႃႈ လူႇတၢၼ်းတၢၼ်း ယဝ်ႉၵေႃႈ ၵမ်သိၼ်ၵမ်ထမ်း ၽႂ်မႃးၵေႃႈ လူႇလူႇတၢၼ်းတၢၼ်း ပဵၼ်ၵူၼ်းၸႂ်မုၼ်ၸႂ်သိၼ်ၼၼ်ႉၼႃႇ။ ထိုင်တီႈမႃးၸၢတ်ႈၼႆႉၼႆႉ မၼ်းသမ်ႉမႃးပဵၼ်ၵူၼ်းတုၵ်ႉၶဝႃႈ ၵူၼ်းဢမ်ႇမီးငိုၼ်းမီးၶမ်းသင်ဝႃႈ။ ယွၼ်ႉပိူဝ်ႈၼၼ် ဢၼ်ၶႃႈလႆႈလူႇလႆႈတၢၼ်းဝႆႉၼႆႉ ပွင်ႇဝႃႈ မၼ်းဢမ်ႇမီးဢၵျူဝ်းသင်ယဝ်ႉၼႆ။ မၼ်းသမ်ႉဝူၼ်ႉဝႃႈၸိူင်ႉၼၼ်ဝႃႈ။ တီႈတႄႉ မိူဝ်ႈၸၢတ်ႈလင်ပၢင်ၵွၼ်ႇၼၼ်ႉၼႆႉ ဢၵျူဝ်းဢၼ်တီႈမၼ်းလႆႈ မၼ်းဢမ်ႇႁူႉၼႃႇ မၼ်းႁူႉၸၢတ်ႈလဵဝ်ၵူၺ်းလူး။ ၸၢတ်ႈဢွၼ်တၢင်းၼၼ်ႉ ထႅင်ႈၼႆႉၼႆႉ မၼ်းသမ်ႉႁၼ်သင်ႇၶႃႇရႁၢၼ်းမႃး မၼ်းၵေႃႈသမ်ႉဢွၵ်ႇတၢင်းႁိူဝ်ႉမႃးလႄႈ ၸဝ်ႈသင်ႇၶႃႇရႁၢၼ်းမႃးထၢမ်ဝႃႈ ဢေႃႈ ပေႃႈဢွၵ်ႇႁဝ်း တၢင်းၼႆႉ တေၵႂႃႇသဵၼ်ႈလႂ်လႃႇ၊ တေမိူဝ်းတၢင်းလႂ်လႃႇ၊ တေၵႂႃႇတၢင်းလႂ်ၶႃႈလႃႇ။ မၼ်းၵေႃႈသမ်ႉတိုၼ်းႁိူဝ်ႉဢဝ်လႃႇၸဝ်ႈသင်ႇၶႃႇၼၼ်ႉဝႃႈ မိူဝ်းမႃးထၢမ်ဢီႈသင်ဢႃႈ၊ ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇၼႆ ၶႂ်ႈလၢတ်ႈၵႂၢမ်းၸၢမ်းၼႆၵႃႈ။ ယွၼ်ႉပိူဝ်ႈဢၵုသူဝ်ႇဢၼ်ၼႆႉလႄႈ မၼ်းၵေႃႈသမ်ႉမႃးပဵၼ်ၵူၼ်းတုၵ်ႉၶၼၼ်ႉၼႃႇ။ ၵွပ်ႈပိူဝ်ႈဢၵျူဝ်းၽွၼ်းလီ ဢၼ်မၼ်းလႆႈႁဵတ်းဝႆႉၼၼ်ႉ မၼ်းပႆႇသူင်ႇၽွၼ်းဢၵျူဝ်းတိူဝ်ႉ၊ ၽွၼ်းဢၵျူဝ်းၸႃႉၼၼ်ႉ မၼ်းမႃးသူင်ႇဢွၼ်တၢင်းၼၼ်ႉၼႃႇ။ ဢၼ်ၼႆႉမၼ်းႁူႉထိုင်ဝႃႈ ဢၼ်ၼႆႉ ၼႃႇရထသၢင်ၼႆႉ သမ်ႉၵႄႈလိတ်ႈၵႂႃႇ။ ဢၼ်ၼႆႉႁဝ်းဝႃႈ ဢဝ်ၶေႃႈၵႂၢမ်းမၼ်းၼႆႉ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ မၼ်းပေႃးၸႂ်ၼႃႇဝႃႈ ၵမ်းၼႆႉ ၶုၼ်ႁေႃၶမ်း မၼ်းပေႃးၸႂ် ဢၼ်တီႈၵႂၢမ်းထၢမ်ၵႂၢမ်းတွပ်ႇၼႆႉၼႃႇဝႃႈ။ ၶုၼ်ႁေႃၶမ်း ဢင်ႇၶၼၼ်ႉၼႃႇ၊ ၶုၼ်ႁေႃၶမ်းဢင်ႇၶ ဢေႇၵရၢတ်ႈ တႄႉဢမ်ႇၸႂ်ႈ ဢေႇၵရၢတ်ႈ မၼ်းပဵၼ် ၶၼ်ႇတီႇပႃႇရမီႇၼေႃႈၼေႃႈ။ ၶုၼ်ႁေႃၶမ်းဢင်ႇၶရႃႉ ၶုၼ်ႁေႃၶမ်းဢင်ႇၶရႃႉၼႆႉ မၼ်းပေႃးၸႂ်ဢၼ်ၵႂၢမ်းတွပ်ႇ ၵႂၢမ်းထၢမ်တီႈဢၼ် ၶုၼၵသီႇဝၵၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉ မၼ်းၵေႃႈပွၵ်ႈမႃးၶိုၼ်းယဝ်ႉၵေႃႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ဝႃႈ ဢၼ်ထမ်းသိတ်းပိူင်ၼႆႉ မၼ်းဢမ်ႇႁဵတ်းဢဝ်ဝႃႈ။ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၸွမ်းဢႃႇယုင်ႇၵႃႇမၵုင်ႇ ဢၼ်တွၼ်ႉယၢမ်းလူႇၵေႃႈဢမ်ႇလူႇ ဢၼ်မိူဝ်ႈၶၢဝ်းယၢမ်းလူဝ်ႇဢဝ်သိၼ်ၵေႃႈဢမ်ႇဢဝ်။ ၵဝ်ၼႆႉငိူဝ်ႈမႃးတိုၼ်းပွၵ်ႈဢၼ်ၼႆႉ ၵဝ်ငိူဝ်ႈမႃးၼမ်ၼႃႇ။ ၵမ်းၼႆႉတႄႉ ဢူၵ်းၸႃႇၶူဝ်းၶွင်ငိုၼ်းၶမ်းၵဝ်ၼႆႉ ၵဝ်လီပျေႃႇပျေႃႇမူၼ်ႈမူၼ်ႈ ၵေႃႈဢမ်ႇပၼ်လူႇတၢၼ်းသင်ဢႃႈ၊ လူႇတၢၼ်းၵေႃႈ မၼ်းဢမ်ႇမီးဢၵျူဝ်းသင်၊ ႁဵတ်းၵၢၼ်လီၵေႃႈ ဢမ်ႇမီးဢၵျူဝ်းလီသင်။ ပေႃးမၼ်းတဵမ် 60 ၵမ်ႇၽႃႇၼႆၵေႃႈ မၼ်းတေလွတ်ႈၵႂႃႇ မၼ်းတေၶဝ်ႈၵႂႃႇၼိပ်ႉပၢၼ်ႇၵူၺ်းၼႆဝႃႈ၊ တေၵတ်းယဵၼ်ၵႂႃႇ တေႁၢႆၵႂႃႇႁင်းၵူၺ်း။ မၼ်းသမ်ႉဢဝ်ၵႂၢမ်း ၶုၼၵသီႇဝၵ မႃးၸႂ်ႉၵမ်းၼႆႉ။ ပေႃးပဵၼ်ၸိူင်ႉၼၼ်မႃးၼႆၼႆႉ ၵမ်းၼႆႉ ၵူၼ်းဢၼ်ယူႇၼႂ်းႁေႃၼၼ်ႉ ၸိူင်ႉတီႈၵႂႃႇမွၵ်ႇတီႈၼၢင်းလုတ်ႉၸႃႉၼႃႇ၊ လုတ်ႉၸႃႉၼႃႇ တီႈပဵၼ် လုၵ်ႈယိင်းႁၵ်ႉၸဝ်ႈၼၼ်ႉ လုၵ်ႈယိင်းႁၵ်ႉဢၼ်ၶုၼ်ႁေႃၶမ်းၼၼ်ႉ မၼ်းႁၵ်ႉၼႃႇဝႃႈ။ ပေႃး 14 ဝၼ်းၸိူင်ႉၼႆ ပေႃးလိူၼ်ဝၼ်းၽိၵ်ႈ 14 ၶမ်ႈၸိူင်ႉၼႆ မၼ်းမႃးႁႃပေႃႈမၼ်း 14 မႃးႁႃၵူႈလိူၼ်ၵူႈလိူၼ်ဝႃႈ။ ပေႃးမႃးႁႃယဝ်ႉၼႆၵေႃႈ ပေႃႈၵေႃႈသမ်ႉဢဝ်ငိုၼ်းပၼ်မၼ်း၊ ပေႃးဢဝ်ငိုၼ်းပၼ်မၼ်းၼႆၵေႃႈ မၼ်းၵေႃႈၵႂႃႇႁဵတ်းၸႃႇၵႃႉလူႇပၼ်ပိူၼ်ႈ ၼႂ်းဝၢၼ်ႈၼႂ်းမိူင်း ထိုင် 14 15 မႃးၵေႃႈ သမ်ႉၵမ်သိၼ်ၼၼ်ႉၼႃႇ။ ပေႃးဝႃႈမၼ်းလႆႈငိၼ်းၶၢဝ်ႇၸိူင်ႉၼၼ်ၼၼ်ႉယဝ်ႉၼႆၵေႃႈ မၼ်းၵေႃႈၶဝ်ႈမႃးႁႃပေႃႈဝႃႈ ဢေႃႈ ပေႃးဝႃႈမၼ်းတေပွၵ်ႈၶိုၼ်းယဝ်ႉၼႆၵေႃႈ ၵူႈပွၵ်ႈၼႆႉ ပေႃႈမၼ်းၵႆႉဢဝ်ငိုၼ်းပၼ်ၼႃႇ။ ၵမ်းၼႆႉ ပေႃးထိုင်ၼႆႉမႃးၼႆႉ ပေႃးဝႃႈမၼ်းတေမိူဝ်းယဝ်ႉ ပေႃႈမၼ်းၵေႃႈဢမ်ႇတၵ်ႉသဵင်ဝႃႈ။ ပေႃႈမၼ်းဢမ်ႇတၵ်ႉသဵင်ဝႃႈ။ ႁဵတ်းသင်လႃႇ ပေႃႈႁဝ်းလူဝ်ႇယွၼ်းငိုၼ်းၼေႃႈ ၼႆဝႃႈ၊ လူဝ်ႇယွၼ်း ၵူႈပွၵ်ႈပေႃႈႁဝ်းပၼ်ၼေႃႈ။ ၵဝ်ဢမ်ႇပၼ်ယဝ်ႉ ၼႆဝႃႈ။ မိူဝ်းဢဝ်ငိုၼ်းၼႆႉၵေႃႈ ႁဵတ်းဢမ်ႇမီးဢၵျူဝ်းသင်ဝႃႈ။ ၵႂႃႇလူႇၵႂႃႇတၢၼ်းၼႆႉ မၼ်းဢမ်ႇမီးဢၵျူဝ်းသင်ဝႃႈ။ ယွၼ်ႉပိူဝ်ႈၼၼ်လႄႈ ၵဝ်ဢမ်ႇပၼ်ယဝ်ႉ ၵမ်းၼႆႉ ၼႆဝႃႈ။ ႁဵတ်းသင်လႄႈ ပေႃႈႁဝ်းၼႆႉ သမ်ႉငိူဝ်ႈၸိူင်ႉၼႆလႃႇ၊ မိူဝ်ႈၵူႈပွၵ်ႈၼႆႉ လႅတ်းယူႇ ႁဵတ်းသင်သမ်ႉငိူဝ်ႈၸိူင်ႉၼႆလႃႇ။ မိူဝ်ႈၵူႈပွၵ်ႈၼႆႉ ၵဝ်ငိူဝ်ႈၼႆဝႃႈ၊ မိူဝ်ႈလဵဝ်ၼႆႉ ၵဝ်လႅတ်းဢႃႈ၊ ဢမ်ႇၸႂ်ႈဝႃႈ မိူဝ်ႈလဵဝ်ၼႆႉ ၵဝ်ငိူဝ်ႈၼႆဝႃႈ။ မၼ်းၵေႃႈသမ်ႉထဵင်လုၵ်ႈယိင်းမၼ်းဝႃႈ။ လုၵ်ႈယိင်းမၼ်းၸင်ႇတေဝႃႈ ပေႃႈႁဝ်းၼႆဝႃႈ ဢၼ်လွင်ႈပေႃႈၸဝ်ႈႁဝ်းႁဵတ်းၸိူင်ႉၼႆၼႆႉ မၼ်းဢမ်ႇၸႂ်ႈမဵဝ်းမၼ်းဝႃႈ၊ ပျေႃႇယူႇၼႂ်းဢႃႇယုင်ႇၵႃႇမၵုင်ႇၼႆႉ မၼ်းပဵၼ်သဵၼ်ႈတၢင်း တႃႇတေၵႂႃႇၼႃးလၢႆးၵူၺ်းဢေႃႈ ၼႆဝႃႈ။ မၼ်းလူဝ်ႇႁဵတ်းတၢင်းလီ မိူၼ်ၼင်ႇႁဝ်းယၢမ်ႈႁဵတ်းမိူဝ်ႈမႃးၵူႈပွၵ်ႈၼၼ်ႉဢေႃႈ ၼႆဝႃႈ။ မၼ်းၵေႃႈဢမ်ႇထွမ်ႇလုၵ်ႈယိင်းမၼ်းဝႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ၼႆ မၼ်းၵေႃႈဢဝ်လွင်ႈတၢင်းသြႃႇ ၶုၼ်ၼသီႇဝၵ မႃးလၢတ်ႈၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ပေႃးဝႃႈႁဵတ်းသင်လႄႈ မၼ်းဢမ်ႇမီးဢၵျူဝ်းၼႆ ႁဵတ်းသင်လႄႈ မၼ်းသမ်ႉၵႂႃႇဝူတ်ႇၶဝ်ႈထိူၼ်ႇၶဝ်ႈပႃႇ ႁဵတ်းသင်လႃႇ။ ပေႃးဝႃႈမၼ်းဢမ်ႇမီးဢၵျူဝ်းတႄႉၼႆ မၼ်းၵေႃႈဢမ်ႇလူဝ်ႇယူႇဢႃႈ ၸွမ်းထိူၼ်ႇၸွမ်းပႃႇၼႆႉ။ ယွၼ်ႉပိူဝ်ႈၼၼ်ၼႆ မၼ်းသမ်ႉၵႂႃႇႁဵတ်းႁဵတ်းသင်လႃႇ၊ ၵႂႃႇဝူတ်ႇပဵၼ်ဝုၼ်ၸဝ်ႈ ဝူတ်ႇပဵၼ်ၸဝ်ႈယႃႇသေႇ ႁဵတ်းသင်လႃႇၼႆဝႃႈ။ ပေႃးဝႃႈမၼ်းဢမ်ႇမီးဢၵျူဝ်းတၢင်းလီၼၼ်ႉ မၼ်းၵေႃႈဢမ်ႇထွမ်ႇဢႃႈ။ ဝႃႈယဝ်ႉၵေႃႈဝႃႈထႅင်ႈ ပေႃႈႁဝ်းလူဝ်ႇပွၵ်ႈၶိုၼ်းမႃး ၶိုၼ်းမိူၼ်ၵဝ်ႇ တီႈပေႃႈႁဝ်းႁဵတ်းၼႆႉ မၼ်းဢမ်ႇၸႂ်ႈမဵဝ်းမၼ်း မၼ်းပဵၼ်သဵၼ်ႈတၢင်း မၼ်းဢမ်ႇသၢင်ႇထုၵ်ႇ ႁဝ်းလူဝ်ႇႁဵတ်းႁႂ်ႈလႆႈမီးတႃႇၼ သီႇလ။ ပေႃးႁဝ်းသမ်ႉၶိုၼ်းမႃးပဵၼ်ၵူၼ်းၸိူင်ႉၼႆတႄႉ မၼ်းလွင်ႈပျေႃႇလွင်ႈမူၼ်ႈ လွင်ႈၸူမ်းသိူဝ်းလူၺ်ႈဢႃႇယုင်ႇၵႃႇမၵုင်ႇၼႆႉ မၼ်းပဵၼ်သဵၼ်ႈတၢင်းၵႂႃႇၼႃးလၢႆးၵူၺ်း။ ပေႃးႁဝ်းၶႂ်ႈၵႂႃႇမိူင်းၽီ ၶႂ်ႈပဵၼ်ၶုၼ်ၽီၼၼ်ႉၼႆႉ ႁဝ်းလူဝ်ႇႁဵတ်းတၢင်းလီၼႆႉ ဝႃႈယဝ်ႉၵေႃႈဝႃႈထႅင်ႈ မၼ်းၵေႃႈဢမ်ႇထွမ်ႇ ႁဵတ်း ဢမ်ႇတၵ်ႉသဵင်ဝႆႉ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မၼ်းတိူၵ်ႈဢဝ်ၼႃႇ၊ ပေႃးမၼ်းတိူၵ်ႈဢဝ်ၼႆၵေႃႈ ဝၢၼ်ႈၽႃႉဝၢၼ်ႈၽီၵမ်းၼႆႉ ဢေႃႈ ၼႂ်းမိူင်းၽီလႄႈသင် မိူင်းသၢင်လႄႈသင်ၼႆႉ မၼ်းမီးဢႃႈ ၽီလီၽီမျၢတ်ႈ သၢင်လီသၢင်မျၢတ်ႈ ဢၼ်ဝႃႈၼၼ်ႉ ဢၼ်ယူႇၼႂ်းတြႃးၼၼ်ႉ မႃးသင်ႇသွၼ်ပၼ်ဢူႈႁဝ်းၽွင်ႈလူး၊ ဢူႈႁဝ်းၼႆႉငိူဝ်ႈ ဢမ်ႇႁူႉ။ တီႈၽိတ်းတီႈထုၵ်ႇ ဢၼ်လႂ်ၽိတ်းဢမ်ႇႁူႉ ဢၼ်လႂ်ထုၵ်ႇဢမ်ႇႁူႉၼႆႉ ပဵၼ်ဢၼ်တၢင်းႁၼ်ၽိတ်းၵႂႃႇယဝ်ႉၼႆႉ ၵွပ်ႈပိူဝ်ႈၵႂႃႇၸွမ်းသြႃႇသုမႃး ဢမ်ႇလီလႄႈ မၼ်းမိူၼ်ၼင်ႇ သြႃႇသုမႃးဢမ်ႇလီၼႆႉၵေႃႈ ဢွၼ်ႁဝ်းတူၵ်းၶီၼႃႇ၊ မၼ်းမိူၼ်ၼင်ႇၵၢင်ႇတီႈဢၼ်မၼ်းၸုပ်ႉယႃၽိတ်းယႃဝိူဝ်ႇဝႆႉဝႃႈ၊ ပေႃးၵႂႃႇပၵ်းသႂ်ႇၵေႃႈ မၼ်းပဵၼ်ယႃဝိူဝ်ႇၼၼ်ႉၼႃႇ၊ မၼ်းမိူၼ်ၼၼ်ဝႃႈ၊ ၵႂႃႇၸွမ်းမၼ်းလႂ်ၵေႃႈ ပဵၼ်ဢၼ်ၼၼ်ႉဝႃႈ။ ၵေႃႈၼႆ ႁွၼ်ႉၵႂႃႇထိုင်တီႈၶုၼ်သၢင်ၼႃႇရထဝႃႈ၊ ၶုၼ်သၢင်ၼႃႇရထၼႆႉၵေႃႈ ၸင်ႇတေလူင်းမႃး၊ ပေႃးလူင်းမႃးယဝ်ႉၵေႃႈ ၽၢၼ်ႇသၢင်ႇပဵၼ်ၸဝ်ႈယသေႉလႄႈ မႃးဝိၼ်ယူႇၼိူဝ်ၽတူၶဝ်ၼၼ်ႉ။ ပေႃးဝိၼ်ယူႇၼိူဝ်ၽတူယဝ်ႉၼႆၵေႃႈ ၼၢင်းလုတ်ႉၸႃးၼၼ်ႉ ၸင်ႇတေဝႆႈဢေႃႈ။ ၵေႃႈၼႆ ၸဝ်ႈၶုၼ်ႁေႃၶမ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉဝႆႈၸွမ်းၼင်ႇၵဝ်ႇဝႃႈ။ ၶွင်မၼ်းထူးသၢၼ်းၼေႃႈ မၼ်းဝိၼ်ၶိုၼ်ႈမႃးၼေႃႈ။ ဢေႃႈ ၸဝ်ႈႁဝ်းမႃးတီႈၼႆႈ သမ်ႉမႃးလွင်ႈသင်ၼႆဝႃႈ။ မႃးလွင်ႈၵွပ်ႈပိူဝ်ႈလုၵ်ႈယိင်းႁၵ်ႉမႂ်းၼႆႉၼႃႇ ဝွၼ်းၶေႃၵဝ်လႄႈ ၵဝ်မႃးၼႆဝႃႈ။ ၵဝ်တေမႃးၵႄႈလိတ်ႈပၼ် လွင်ႈတၢင်းႁၼ်ၽိတ်းသူၼၼ်ႉၼႆဝႃႈ။ ဝႃႈၸိူင်ႉၼႆဝႃႈ။ ၶုၼ်ႁေႃၶမ်းၵေႃႈ ထၢမ်ဢၼ်ၼိုင်ႈ ယဝ်ႉၵေႃႈ ထၢမ်ဢၼ်ၼိုင်ႈဢႃႈၼႃႇ။ ၼႂ်းပပ်ႉလိၵ်ႈၼႆႉ မၼ်းၼမ်ၼႃႇ၊ ဢၼ်ၼႆႉ ႁဝ်းဝႃႈပွတ်းပွတ်းဢႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ မိူဝ်ႈႁူဝ်လူင်ငဝ်ႈပိုင်းမၼ်းၵေႃႈ မၼ်းဢမ်ႇၶႂ်ႈယုမ်ႇဝႃႈ။ မၼ်းၵေႃႈ ထွမ်ႇႁူဝႆႉႁူၼႃႇ၊ ထွမ်ႇႁူဢဝ်ဢွၵ်ႇၵႂႃႇၼၼ်ႉၼႃႇ၊ မၼ်းဢမ်ႇဢဝ်ၶဝ်ႈၸႂ်ၼၼ်ႉၼႃႇ။ ၵေႃႈၼႆ ႁဵတ်းၵႂႃႇႁဵတ်းမႃး ပေႃးပဵၼ်ၸိူင်ႉၼၼ် ပေႃးၸဝ်ႈႁဝ်းဝႃႈ ၸၢတ်ႈၼႃႈမီးတႄႉၼႆၸိုင် ပေႃးမၼ်းမီးၸၢတ်ႈၼႃႈတႄႉၼႆ ၶႃႈယွၼ်းယိမ်ငိုၼ်းၽွင်ႈၼႆဝႃႈ။ ၶႃႈတေၵႂႃႇပႂ်ႉဢဝ်ၸၢတ်ႈၼႃႈ၊ ၶႃႈတေၵႂႃႇသၢႆႈၸၢတ်ႈၼႃႈၼႆဝႃႈ။ မဵဝ်းၸဝ်ႈႁဝ်းၼႆႉ မၼ်းမိူၵ်ႈမၼ်းလိူင်ႇလူး၊ ဢမ်ႇမီးသိၼ်မီးထမ်းလူးၼႆဝႃႈ။ ပေႃးပၼ်ယိမ်သေတႃႉၼႆၵေႃႈ မၼ်းၸၢင်ႈၵႂႃႇဢဝ်တီႈလႂ်ၼႆ။ တေၵႂႃႇဢဝ်ၼႃးလၢႆးၵေႃႈ မၼ်းၸဝ်ႈႁဝ်းတေၵႂႃႇတူၵ်းၼႃးလၢႆးၼႃႇ။ မၼ်းဢမ်ႇမီးသိၼ်မီးထမ်းလူး၊ တေၵႂႃႇပၼ်ငိုၼ်းၵူၼ်းဢၼ်ဢမ်ႇမီးသိၼ်မီးထမ်းၼႆႉ မၼ်းဢမ်ႇပၼ်လႆႈၼႆဝႃႈ။ မၼ်းၵေႃႈဝႃႈလွင်ႈၸိူင်ႉၼၼ်ၵေႃႈ ၶုၼ်ႁေႃၶမ်းၵေႃႈထွမ်ႇမၼ်းၼႆလႄႈ ပေႃးဝႃႈလႆႈသဵၼ်ႈတၢင်းသၢင်ႇထုၵ်ႇယဝ်ႉၼႆၵေႃႈ မၼ်းၸင်ႇတေၶႆႈၼႄလွင်ႈၼႃးလၢႆးၼၼ်ႉၼႃႇ။ ၶႆႈၼႄလွင်ႈၼႃးလၢႆးၼၼ်ႉ ၼႂ်းမေႃႈၼႃးလၢႆး မၼ်းမီးယူႇ 28 မေႃႈ။ ၵူၼ်းႁဵတ်းမဵဝ်းၼႆႉ ႁဵတ်းမဵဝ်းၼႆႉ ၵိၼ်ပျေႃႇၸွမ်းၼႂ်းဢႃႇယုင်ႇၵႃႇမၵုင်ႇ၊ ၵူၼ်းဢဝ်တူဝ်ၸႂ်ပိူၼ်ႈတၢႆ လၵ်ႉဢဝ်ၶူဝ်းၶွင်ပိူၼ်ႈ ၸိူဝ်းၼႆႉ ယႃႉၵဝ်းၽူဝ်ၵဝ်းမေး ဝႃႈၵမ်းပႅတ်ႉၵမ်းလႅၼ် ၵိၼ်လဝ်ႈမဝ်းယႃၼႆႉ မၼ်းတေၵႂႃႇတူၵ်းမေႃႈၼႆႉမေႃႈၼႆႉ၊ ပေႃးႁဵတ်းႁင်းပိူၼ်ႈၸိူင်ႉၼႆ တေၵႂႃႇတူၵ်းမေႃႈၼႆႉမေႃႈၼႆႉ၊ ဢဝ်မၼ်းတူၵ်းၸႂ်လႄႈ ၵူဝ်ပႅတ်ႈဝႃႈၼၼ်။ ပေႃးႁဵတ်းလွင်ႈတၢင်းလီၼႆၼႆႉ သမ်ႉတေၶိုၼ်ႈၵႂႃႇမိူင်းၽီ ၸၼ်ႉၼႆႉ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသင်ၵႂႃႇ မၼ်းမီးၼႃႇ သဵၼ်ႈတၢင်းတႃႇတေပဵၼ်ၶုၼ်ၽီ။ ပေႃးႁဵတ်းသမထၽႃႇဝၼႃႇၼႆ မၼ်းတေလႆႈၶိုၼ်ႈၵႂႃႇပဵၼ်သင် ပထမ တုတိယ။ မၼ်းၵေႃႈၶႆႈၼႄလွင်ႈတၢင်း ပေႃးႁဵတ်းမိူၵ်ႈ ႁဵတ်းလွင်ႈတၢင်းဢမ်ႇလီၼၼ်ႉ တေလူင်းၼႃးလၢႆး။ ၼႂ်းမေႃႈၼႃးလၢႆးၼႆႉ မၼ်းပဵၼ်ၸိူင်ႉၼၼ်ၸိူင်ႉၼႆ။ ယဝ်ႉၵေႃႈ ၼႂ်းမိူင်းၽီၼႆႉ ပဵၼ်ၸိူင်ႉၼၼ်ၸိူင်ႉၼၼ်၊ ၵူၼ်းတႃႇတေၶိုၼ်ႈၵႂႃႇမိူင်းၽီၼၼ်ႉ ပဵၼ်ၸိူင်ႉၼၼ်၊ ပေႃးႁဵတ်းႁၢႆႉၼႆႉ မၼ်းပဵၼ်ၸိူင်ႉၼႆ၊ ပေႃးႁဵတ်းလီၼႆႉ မၼ်းပဵၼ်ၸိူင်ႉၼႆ၊ တႅၵ်ႈၼိူင်းၼႆႉ လွင်ႈတၢင်းဢၼ်တီႈၶဝ်ထၢမ်မႃးၼၼ်ႉၵေႃႈ ဢၼ်သွင်ၵေႃႉဢမၢတ်ႈၼႆႉ ၵူၼ်းၽၢၼ်ၼၼ်ႉၵေႃႈ မၼ်းၵေႃႈသမ်ႉၵႄႈပၼ်ၼၼ်ႉၼႃႇ။ ၶဝ်ႁူႉလႆႈ ၸၢတ်ႈၼၼ်ႉၸၢတ်ႈၼၼ်ႉၵူၺ်း မိူဝ်ႈၸၢတ်ႈဢွၼ်တၢင်း ၶဝ်လႆႈႁဵတ်းဝႆႉၸိူင်ႉၼၼ်ၸိူင်ႉၼႆၼႆႉ ၶဝ်လႆႈမႃးၸၢမ်း ၵွပ်ႈပိူဝ်ႈဢၵျူဝ်းၽွၼ်းလီမၼ်းသူင်ႇဢွၼ်တၢင်း၊ ဢၵျူဝ်းၽွၼ်းႁၢႆႉၼႆႉ မၼ်းယင်းပႆႇသူင်ႇၼႆႉ မၼ်းမႃးပဵၼ်ဢမၢတ်ႈ။ ၵေႃႉဢၼ်ပဵၼ်ၽၢၼ်ၼၼ်ႉ ၵွပ်ႈပိူဝ်ႈဝႃႈ ဢၵျွင်းႁၢႆႉမၼ်းမႃးသူင်ႇ ၵွပ်ႈပိူဝ်ႈမၼ်းလႆႈၵႂႃႇလႃႇ မုၼ်ၸဝ်ႈၶဝ်လႄႈ ဢဝ်ၸႂ်လမ်ၸႂ်ၵမ်ၼႆႉ ၵွပ်ႈပိူဝ်ႈၼၼ် မၼ်းၵိူတ်ႇမႃးၵေႃႈပဵၼ်တုၵ်ႉၶ၊ ၵွပ်ႈပိူဝ်ႈဢၼ်မၼ်းလႆႈယူႇလႆႈတၢၼ်းဝႆႉ ပဵၼ်သထေးၼၼ်ႉၵေႃႈ ဢၵျူဝ်းၽွၼ်းလီၼႆႉ မၼ်းယင်းပႆႇမႃးတိူဝ်းၼႆႉ မၼ်းပႆႇလႆႈႁပ်ႉတိူဝ်း။ ၸင်ႇဝႃႈ ပေႃးႁဝ်းႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ။ ယဝ်ႉတႄႉဝႃႈ မၢင်ပွၵ်ႈ ႁဝ်းၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉ ႁဝ်းဝႃႈ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ ႁဝ်းၵေႃႈႁဵတ်းတၢင်းလီယူႇတိၵ်းတိၵ်း။ မၢင်ၵေႃႉၵေႃႈတေႁူႉ ႁဝ်းၵေႃႈ လူႇၵေႃႈ ႁဝ်းၵေႃႈလူႇတႄႉတႄႉၼႃႇၼႃႇ၊ သိၼ်ႁဝ်းၵေႃႈႁဵတ်းဢႃႈ၊ သမထဝိပသ်သၼႃႇ ႁဝ်းၵေႃႈႁဵတ်း ယင်း ႁဝ်းယင်းတိုၵ်ႉမိူၼ်ၵဝ်ႇယူႇ၊ ယင်းတိုၵ်ႉၽၢၼ်ယူႇ၊ ယင်းဢမ်ႇမၢၵ်ႈမီးၼႆ။ ဢၼ်ၼႆႉ မၼ်းပဵၼ်ဢၵျွင်းပတ်ႉၸုပၼ်ႇၼႃႇ။ ဢၼႃႇၵတ်ႈတႄႉၵေႃႈ တၢင်းလီဢၼ်ဝႃႈၼၼ်ႉ ႁဵတ်းဝႆႉၵေႃႈ မၼ်းဢမ်ႇၽိတ်းၼၼ်ႉၼႃႇ။ ႁဵတ်းလီၵေႃႈတေလႆႈလီ၊ ႁဵတ်းႁၢႆႉၵေႃႈတေလႆႈႁၢႆႉဢႃႈ။ ၸင်ႇဝႃႈ ၼႂ်းၽဝၸၢတ်ႈပၢၼ်ၼႆႉၼႆႉ မၢင်ၵေႃႉ ပေႃးၵိူတ်ႇမႃး ႁဵတ်းၵႃႈဝႃႈၵႃႈပဵၼ် ႁဵတ်းၽိတ်းသိၼ်ၽိတ်းထမ်းၵေႃႈ သမ်ႉၵၢမ်ႇလီယူႇတိၵ်းတိၵ်း၊ မီးငိုၼ်းမီးၶမ်းယူႇ၊ မၢၵ်ႈမီးလီပဵၼ်ယူႇ။ ၵေႃႈတေဢဝ်တၢင်းႁဵတ်းမၼ်းၼႆႉ မၼ်းသမ်ႉယူႇၸွမ်းထမ်း ႁဵတ်းၽိတ်းသိၼ်ၽိတ်းထမ်း မၼ်းၵေႃႈတေၶႂ်ႈမိူၼ်ၸိူင်ႉၼၼ်။ ၵွပ်ႈပိူဝ်ႈ ဢၵျူဝ်းၽွၼ်းလီ ဢၼ်လႆႈႁဵတ်းဝႆႉၸၢတ်ႈၵွၼ်ႇၼႆႉ မၼ်းၵေႃႈလႆႈမႃးၸၢမ်းပွႆႇၸၢတ်ႈၼႆႉ။ ဢၵျူဝ်းၽွၼ်းႁၢႆႉ ဢၼ်တီႈမၼ်းႁဵတ်းယူႇၼႂ်းၸၢတ်ႈၼႆႉၵေႃႈ ၸၢတ်ႈၼႃႈသမ်ႉတေလႆႈႁပ်ႉၼင်ႇၵဝ်ႇ၊ ၸၢတ်ႈၼိုင်ႈၵေႃႈၸၢတ်ႈၼိုင်ႈ။ ပေႃးမိူဝ်ႈလႂ်လႄႈ ၵုသူဝ်ႇမၼ်းသဵင်ႈယဝ်ႉၼႆၵေႃႈ ဢၵုသူဝ်ႇၵေႃႈ သမ်ႉတေလႆႈၶၢမ်ႇၼင်ႇၵဝ်ႇ။ လွင်ႈတၢင်းၼႃႇရထသၢင်ၼၼ်ႉၼႆၵေႃႈ ၶိုဝ်းႁဝ်းမီးလွင်ႈပၢႆးဝူၼ်ႉဝႃႈ ၸိူင်ႉႁိုဝ်ၼႆ မၼ်းပဵၼ်တြႃးဢၼ်ၼိုင်ႈဝႃႈ တွၼ်ႈၼၼ်ႉ မၼ်းထၢမ်ၵႂႃႇၵူႈၸိူဝ်ႉၵူႈလွင်ႈသေတႃႉၼႆၵေႃႈ မၼ်းၵေႃႈယင်းဝၢင်းဝႆႉပဵၼ်ဢုပဵၵ်ႉၶႃႇၼႆ ၸႂ်လီၸႂ်ယၢဝ်းယၢဝ်းလႄႈ တွပ်ႇၵႄႈပၼ်ပျႅတ်ႉသၼႃႇ ၶုၼ်မိူင်းမိထိလႃႇၼၼ်ႉ ဢၼ်ႁွင်ႉၸိုဝ်ႈဝႃႈ ၶုၼ်ဢင်ႇၶရ။ ၶုၼ်ဢင်ႇၶႃႇၼၼ်ႉ။ ၵွပ်ႈပိူဝ်ႈၼၼ်ၼႆၵေႃႈ ဝၢႆးသေၼၼ်ႉမႃးၵေႃႈ မၼ်းၵေႃႈသမ်ႉၶိုၼ်းပွၵ်ႈမႃး ႁၼ်မၢၼ်ႇမႅၼ်ႈၶိုၼ်းၼၼ်ႉၵေႃႈၼႆႉ ႁၼ်မၢၼ်ႇမႅၼ်ႈ ပေႃးမၼ်းလႆႈထွမ်ႇတြႃး ၸဝ်ႈၼႃႇရထသၢင် ၶုၼ်သၢင်ယဝ်ႉၵေႃႈ မၼ်းၵေႃႈပွၵ်ႈၶိုၼ်းမႃး ၶုၼ်သၢင်ၵေႃႈပွၵ်ႈမိူဝ်းၶိုၼ်း။ ဝၢႆးသေၼၼ်ႉမႃး ၶဝ်ၵေႃႈႁဵတ်းၸွမ်းတြႃး 10 ပိူင် ဢၼ်ၶုၼ်မီးၼၼ်ႉၼႆႉၵေႃႈ ပွၵ်ႈၶိုၼ်းမႃး လူႇလူႇတၢၼ်းတၢၼ်း ပွၵ်ႈၶိုၼ်းမႃး ၵမ်သိၼ်ၵမ်ထမ်း။ ဝၢႆးသေၼၼ်ႉ သုတ်းသဵင်ႈ ဢႃႇယုဢသၢၵ်ႈသၢႆၸႂ်ၵႂႃႇယဝ်ႉၼႆၵေႃႈ ႁွတ်ႈၵႂႃႇထိုင်တီႈမိူင်းၽီ။ ဢၼ်ၼႆႉၵေႃႈ ပွင်ႇဝႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းဢဝ်လွင်ႈတၢင်းၶၼ်ႇတီႇပႃႇရမီႇ ၸၼ်ႇတၵုမႃႇရ ယဝ်ႉၵေႃႈ ဢုပဵၵ်ႉၶႃႇပႃႇရမီႇ ၼႃႇရထသၢင် ၼႆ ၼႂ်းသွင်ၸၢတ်ႈၼႆႉ ဢဝ်မႃးၶဝ်ႈဢူၵ်းၶဝ်ႈၸႂ်ႁဝ်းၼႆႉ ၵူၺ်းၵႃႈ ပေႃးတေဢဝ်မႃးၸၢင်ႈၼႂ်းၵၢၼ်တြႃးႁဝ်းလူး တေလႆႈႁဵတ်းၸိူင်ႉၼႆ မိူၼ်ႁဝ်းဝႃႈၼၼ်ႉၼႃႇ မီးၶၼ်ႇတီႇ မိူၼ်ၼင်ႇၸဝ်ႈၸၼ်ႇတၵုမႃႇရ တေႃႈၼိုင်ႈ ဢၼ်ၼႆႉ ႁဝ်းယင်းဢမ်ႇထိုင်မွၵ်ႈၶၼၢတ်ႈၼူၼ်းၼေႃႈ။ ပိူၼ်ႈမႃးဝႃႈမႃးသႄႉမႃးၼႄး ပိူၼ်ႈၶႂ်ႈၶႃႈၶႂ်ႈႁႅမ်ႁဝ်းၸိူင်ႉၼႆ ႁဝ်းၵေႃႈယင်းဢမ်ႇထိုင်မွၵ်ႈၶၼၢတ်ႈၼႃႇ ၵတ်းၵတ်းယဵၼ်ယဵၼ်ယူႇၵူၺ်းၼႃႇၼႆႉ။ ပေႃးႁဝ်းယူႇၼႂ်းထူင် ယူႇၼႂ်းသင်ၼႆ ပိူၼ်ႈတေပႂ်ႉၶႃႈပႂ်ႉႁႅမ်ႁဝ်းသေႇသေႇ ဢၼ်ၼႆႉၵေႃႈပဵၼ်ပိူင်ၼိုင်ႈ။ ဢၼ်ၼႆႉႁဝ်းမႃးယူႇၸိူင်ႉၼႆၵေႃႈ ဢမ်ႇမီးၽႂ်မႃးယႃႉမႃးၵဝ်းႁဝ်း ဢမ်ႇမီးၽႂ်မႃးယူႇၸမ်ႁဝ်းလႄႈ ဢဝ်မႆႉၶွၼ်ႉငႃႁဝ်းဝႆႉၵေႃႈ ဢမ်ႇမီးၵေႃႉလူး။ ဢဝ်ၽႃႈမိၼ်ငႃႁဝ်းဝႆႉၵေႃႈ ယင်းဢမ်ႇမီးၵေႃႉ။ ဢၼ်ၼႆႉၶၼ်ႇတီႇ တႃႇတေယိူၼ်ႉတူဝ်ယိူၼ်ႉၸႂ်ၵၼ်ၼႃႇ ၶၼ်ႇတီႇၼႂ်းတူဝ်ၼႂ်းၸႂ်ၵၼ်ၼႃႇ ၼႆႉမၼ်းဢမ်ႇၸႂ်ႈၶၼ်ႇတီႇတီႈတၢင်းၼွၵ်ႈလူး။ ဢၼ်ၼႆႉၵေႃႈ ဢဝ်မႃးၸႂ်ႉပဵၼ်ၵၢၼ်တြႃးၵေႃႈလႆႈၼင်ႇၵဝ်ႇ။ ၵေႃႈၼႂ်းဢုပဵၵ်ႉၶႃႇၼၼ်ႉလူး မၼ်းၶႂ်ႈမႃးၸိူင်ႉပဵၼ်ၸိူင်ႉၵေႃႈယဝ်ႉ ႁႂ်ႈႁဝ်းဝၢင်းၵၢင်ၵၢင် ႁႂ်ႈႁဝ်းယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်း။ ဢၼ်ၼႆႉၵေႃႈ မၼ်းပဵၼ်ၵၢၼ်ဢုပဵၵ်ႉၶႃႇပႃႇရမီႇဢၼ်ၼိုင်ႈ ႁႂ်ႈႁဝ်းပွႆႇၽႃႈဝၢင်းပႅတ်ႈလႄႈ လွင်ႈႁေႃလွင်ႈႁိူၼ်း လွင်ႈၸႂ်တိတ်းၸႂ်ၸပ်းၸႂ်ပႅၼ်း လွင်ႈတၢင်းလင်လႄႈသင် လွင်ႈတၢင်းၼႃႈလႄႈသင် ယႃႇပေၵႂႃႇဢဝ်မႃးဝူၼ်ႉ ပိၵ်ႉသဵင် ပိၵ်ႉတႃ ပိၵ်ႉႁူလင် ပိၵ်ႉသူပ်း ပိၵ်ႉတူဝ်ၼႆႉ ပဵၼ်ႁွင်ႉဝႃႈ ပဵၼ်ဢုပဵၵ်ႉၶႃႇပႃႇရမီႇၼႃႇၶႃႈ။ မၼ်းၵႂႃႇသူၼ်ၸႂ် မၼ်းၵႂႃႇဝူၼ်ႉသင်ၼၼ်ႉၼႃႇ ဢုပဵၵ်ႉၶႃႇၸူဝ်ႈၶၢဝ်းၼၼ်ႉၼႃႇၼေႃႈ ဢမ်ႇၸႂ်ႈဢုပဵၵ်ႉၶႃႇတေႃႇၸူဝ်ႈၼႃႇ။ ၼႂ်းၵၢၼ်တီႈဢဝ်ႁဝ်း ၼႂ်းဢုပဵၵ်ႉၶႃႇၼႆႉၵေႃႈ မၼ်းပဵၼ်ဢုပဵၵ်ႉၶႃႇၺၢၼ်ႇၼင်ႇၵဝ်ႇ။ ၼႂ်းၺၢၼ်ႇဝိပသ်သၼႃႇၵေႃႈ ပႃးၼင်ႇၵဝ်ႇ။ သင်ႇၶႃႇဢုပဵၵ်ႉၶႃႇၺၢၼ်ႇၼၼ်ႉၼႃႇ ၶိုဝ်းဝၢင်းသင်ႇၶႃႇရၼၼ်ႉ ပဵၼ်ဢုပဵၵ်ႉၶႃႇၼၼ်ႉၼႃႇ သင်ႇၶႃႇရဢုပဵၵ်ႉၶႃႇၺၢၼ်ႇၼၼ်ႉ ဢၼ်ၼႆႉၵေႃႈ လႆႈဝႃႈမၼ်းၸမ်မၵ်ႉၼင်ႇၵဝ်ႇ။ ပေႃးႁဝ်းပဵၼ်သင်ႇၶႃႇဢုပဵၵ်ႉၶႃႇၺၢၼ်ႇယဝ်ႉၼႆၵေႃႈ ဝၢင်း ပဵၼ်ဢၼတ်ႉတ မၼ်းတိတ်းၸပ်းၵပ်းတူဝ် မၼ်းတိတ်းၸပ်းၵပ်းၸႂ် မၼ်းတိတ်းၸပ်းၵပ်းၸဵပ်း မၼ်းတိတ်းၸပ်းၵပ်းၶၼ်ႇထႃႇ ဝၢင်းႁႂ်ႈပဵၼ်ဢၼတ်ႉတ ဢၼ်ၼႆႉၵေႃႈ လႆႈဝႃႈမၼ်းပဵၼ်သင်ႇၶႃႇရဢုပဵၵ်ႉၶႃႇ သင်ႇၶႃႇရဢုပဵၵ်ႉၶႃႇၼင်ႇၵဝ်ႇ။ ဢၼ်ၼႆႉၵေႃႈ ပေႃးႁဝ်းဢဝ်လႆႈမႃးၸၢင်ႈတိုဝ်းၵမ်တြႃးႁဝ်းၼႆၵေႃႈ ဢၼ်ၼႆႉၵေႃႈ ဢဝ်ၶဝ်ႈဢူၵ်းၶဝ်ႈၸႂ် ဢဝ်ဝၢင်းႁဵတ်းလႆႈပဵၼ်ၵၢၼ်တြႃးၵွၼ်ႇၼႆၵေႃႈ လႆႈၼင်ႇၵဝ်ႇ။ ၼႂ်းၸၢတ်ႈတေႃႇပုတ်ႉထၵမ်ႇၽႃႇပဵၼ်ၸဝ်ႈႁဝ်းၼႆႉ ၵွပ်ႈပိူဝ်ႈၼၼ်ၼႆၵေႃႈ ႁႂ်ႈႁဝ်းထတ်းသၢင်တူၺ်း ၼႂ်းတူဝ်ၼႂ်းၸႂ် ႁႂ်ႈႁဝ်းမေႃပွႆႇမေႃၽႃႈမေႃဝၢင်း ယႃႇပေၸိတ်း ယႃႇပေၸပ်း ယႃႇပေၵပ်းမၼ်း။ မၼ်းၸဵပ်းမႃးတီႈတူဝ်ၵေႃႈ ဢမ်ႇမီးတူဝ်၊ ၸဵပ်းမႃးတီႈၶႃၵေႃႈ ဢမ်ႇမီးၶႃ၊ ၸဵပ်းမႃးတီႈတွင်ႉၵေႃႈ ဢမ်ႇမီးတွင်ႉ၊ ၸဵပ်းမႃးတီႈႁူဝ် တီႈမိုဝ်းၵေႃႈ ဢမ်ႇမီး၊ ၸဵပ်းတီႈၸႂ်ၵေႃႈ ဢမ်ႇမီး။ ဢၼ်ၸဵပ်းယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းဢႃႈ။ ကိုယ့်တော့ နာတယ်၊ ကိုယ့်တော့ မရှိဘူး၊ နာတော့ ဒုက္ခတဲ့၊ ဒုက္ခဆိုတော့ ငါတော့ မပိုင်ဘူး၊ အနတ္တ။ ပိုက်တော့ နာတယ်၊ ပိုက်တော့ မရှိဘူး၊ နာတော့ ဒုက္ခတဲ့၊ ဒုက္ခဆိုတော့ ငါမဟုတ်ဘူး၊ အနတ္တ။ ဆီခေါင်းတော့ နာတယ်၊ ဆီခေါင်းတော့ မရှိဘူး၊ နာဆိုတော့ ဒုက္ခတဲ့၊ ငါမဟုတ်ဘူး၊ အနတ္တ။ ကောင်းတော့ နာတယ်၊ ကောင်းမရှိဘူး၊ နာဆိုတော့ ရှိတယ်၊ နာဆိုတော့ ဒုက္ခတဲ့၊ ငါမဟုတ်ဘူး၊ အနတ္တ။ ကိုယ့်တော့ မရှိ၊ အနတ္တ။ ကိုယ့်တော့ နာ၊ ကိုယ့်တော့ မရှိ၊ နာဆိုတော့ ဒုက္ခတဲ့၊ ငါမဟုတ်ဘူး၊ အနတ္တ။ စိတ်တော့ ကျဉ်းတယ်၊ စိတ်တော့ နာတယ်၊ စိတ်တော့ ခံစားတယ်၊ စိတ်တော့ မရှိဘူး၊ နာဆိုတော့ ခံစားဆိုတော့ ဒုက္ခဖြစ်ကြတယ်၊ ငါမဟုတ်ဘူး၊ အနတ္တ။ ငါတော့ နာတယ်၊ ငါတော့ မရှိ၊ နာဆိုတော့ ဒုက္ခတဲ့၊ ငါမဟုတ်ဘူး၊ အနတ္တ။ ၼေႃႈ ရုပ်၊ ဝိညာဉ်၊ ဝေဒနာ ငါမဟုတ်ဘူး၊ အနတ္တ။ ရုပ်လာဆိုတော့ ခဏခဏ ဖြစ်ဖြစ်ပျက်ပျက်တယ်။ ဒီဖြစ်ဖြစ်ပျက်ပျက်ဆိုတော့ ဒုက္ခတော့ရှိတယ်။ ဒုက္ခဆိုတော့ ငါမဟုတ်ဘူး၊ အနတ္တ။ သမ္မာဒိဋ္ဌိ ဒုက္ခစၸ်ႉၸႃႇတိ၊ သမ္မာသင်္ကပ္ပ ဒုက္ခစၸ်ႉၸႃႇဆိုတော့ ငါမဟုတ်ဘူး၊ ငါတော့ မပိုင်ဘူး၊ အနတ္တ။ ပါလာလာဆိုတော့ ကျဉ်းမှာတော့ ခံစားဆို ပူဆိုတော့ အားလုံးမှာတော့ ငါမဟုတ်ဘူး၊ အနတ္တ။ နော်။ တရားတော့ ခဏခဏတော့ ကိုက်လို့လာတယ်၊ ခဏခဏတော့ စိတ်လို့လာတယ်၊ ခဏခဏဆိုတော့ အားလုံးတော့ နာတယ်။ ကိုက်လို့မရှိ၊ ငါတော့မရှိ၊ စိတ်လို့မရှိ၊ နာဆိုတော့ မရှိဘူး။ ရူပခန္ဓာ အနတ္တ၊ ဝိညာဏခန္ဓာ အနတ္တ၊ ဝေဒနာခန္ဓာ အနတ္တ၊ သံညာခန္ဓာ အနတ္တ၊ သင်္ခါရခန္ဓာ အနတ္တ။ နာမရူပံ အနိစ္စံ၊ နာမရူပံ ဒုက္ခံ၊ နာမရူပံ အနတ္တ။ သဗ္ဗေ သင်္ခါရာ အနိစ္စ၊ သဗ္ဗေ သင်္ခါရာ ဒုက္ခ၊ သဗ္ဗေ ဓမ္မာ အနတ္တ။ နော်၊ ဓမ္မတရား အားလုံးမှာဆိုတော့ အနတ္တတစ်မျိုးပဲ။ အဘိဓမ္မာ 42000၊ သုတ္တန္တာ 21000၊ ဝိနယ 21000၊ ဓမ္မတရားဆိုတော့ 84000 မှာ သဗ္ဗေ ဓမ္မာ အနတ္တ၊ အနတ္တတစ်မျိုးပဲ။ ဘာလာလာဆိုတော့ စိတ်ခဏခဏတော့ သွား၊ စိတ်တော့ ခဏ၊ အနာဂတ်ဆိုတော့ သွား၊ အတိတ်ကာလဆိုတော့ သွား။ စိတ်ဆိုတော့ ငါမဟုတ်ဘူး၊ ငါတော့ မပိုင်ဘူး။ နာလာပြီဆိုတော့ စိတ်တော့ မှန်တယ်။ နာမလာဆိုတော့ စိတ်တော့ ခဏခဏ သွားတယ်။ နာပြီးပြီဆိုတော့ ကြောက်ဆိုတော့ တရားတော့ မတွေ့တော့ဘူးနော်။ နာဆိုတော့ မကြောက်ဘူး။ ထိုင်ဆိုတော့ ခဏခဏတော့ မလဲဘူးနော်။ နှစ်မျိုးတော့ ရှိတယ်။ လူသေဆိုတော့ နတ်တော့ သွားတယ်။ အတ္တသေဆိုတော့ အရိယာဆိုတော့ ရပြီးပြီ။ ပါသေဆိုတော့ ကောင်းတာပေါ့။ ပါသေဆိုတော့ မိုက်တယ်။ လူသေဆိုတော့ ကောင်းတယ်။ အတ္တသေဆိုတော့ ကောင်းတယ်။ ပါသေဆိုတော့ မဆုံးဘူး၊ နိုင်တယ်။ ဢၼ်ၼႆႉၵေႃႈ ႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်ၼႆ ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် ႁဝ်းဝူၼ်ႉဢဝ် ဝူၼ်ႉႁၼ်ၼၼ်ႉ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းႁဵၼ်းဢၼတ်ႉတလႆႈၼႆ။ ၶႃႈ။